မိူဝ်ႈၼႆႉ ႁဝ်းတေမႃးဢုပ်ႇၵၼ် လွင်ႈဢဝ်သပၢႆးသပၢႆးဢိတ်းၵွၼ်ႇၼႃႇ၊ ဢဝ်ပႅပ်ႇသၽႃႇဝဢိတ်းၵွၼ်ႇၼႃႇ။ ႁဝ်းတေငဝ်းလႆႈၶၢဝ်ႇ တၢင်းၼွၵ်ႈဝၢၼ်ႈၼွၵ်ႈမိူင်း ဢွၼ်တၢင်းဝႃႈၼႃႇ။ ႁဝ်းတေလႆႈႁူႉလွင်ႈ ၼႂ်းလုမ်ႈၾႃႉၶဝ်ၼႆႉ ပိူၼ်ႈမီး ပဵၼ်ၸိူင်ႉႁိုဝ်၊ လွင်ႈသိုၵ်းလွင်ႈသိူဝ် ပဵၼ်ၸိူင်ႉႁိုဝ်၊ လွင်ႈမိူင်းလႂ် ပဵၼ်ႁိုဝ်ပဵၼ်ႁိုဝ်ၼႆ ႁဝ်းၵေႃႈတေဢဝ်ႁူဝ်ၶေႃႈမၼ်းၼႆႉ မႃးလၢတ်ႈၼႄၵၼ် ၵႂႃႇၸွမ်းၵႄႈၸွမ်းၵၢင်မၼ်း ဢိတ်းဢွတ်းဢွတ်းၵၼ်ၼႃႇ။ ၵွပ်ႈပိူဝ်ႈ မၢင်ၵေႃႉၵေႃႈ တေလႆႈသူၼ်ၸႂ်၊ မၢင်ၵေႃႉၵေႃႈ ယူႇၶႂ်ႈသူၼ်ၸႂ် ၶႂ်ႈႁူႉၶၢဝ်ႇၽွင်ႈ ၼႆ ၵဵဝ်ႇၵပ်းလွင်ႈ လိူဝ်သေၶၢဝ်ႇဝၢၼ်ႈႁဝ်းမိူင်းႁဝ်းၼႆႉ ႁဝ်းၵေႃႈဢဝ်ၶၢဝ်ႇလွင်ႈဝၢၼ်ႈလွင်ႈမိူင်း မႃးဢုပ်ႇၼႄၵၼ်ဢိတ်းၼိုင်ႈ။ ႁဝ်းၵေႃႈမႃးတီႈမိူင်းဢိသရေးၶဝ်ၼႆႉ တီႈဢၼ်တိုၵ်ႉသုၵ်ႉသၵ်ႉယူႇၼႆႉ မိူင်းဢိသရေးၶဝ်ၼႆႉ မိူဝ်ႈပူၼ်ႉမႃးလၢႆဝၼ်းၼႆႉၵေႃႈ ၶဝ်လႆႈဢဝ်မၢၵ်ႇၵႂႃႇပွႆႇတီႈမိူင်းလေႇပႃႇၼွၼ်ႇထႅင်ႈၼႃႇ၊ ၼႂ်းမိူင်းလေႇပႃႇၼွၼ်ႇ ၼႂ်းမိူင်းလူင်လေႇပႃႇၼွၼ်ႇထႅင်ႈ ၺႃးၵႂႃႇၵူၼ်းယိင်းလုၵ်ႈဢွၼ်ႇၼႆၵေႃႈ တၢႆထႅင်ႈပဵၼ်သိပ်းသိပ်းပၢႆၼႆ။ မိူဝ်ႈလဵဝ်ၼႆႉ ၼႂ်းလုမ်ႈၾႃႉပိူၼ်ႈၵေႃႈ ၸပ်းတႃတူၺ်းၶႃႈဝႃႈ မၼ်းၶႂ်ႈပူၼ်ႉတီႈပူၼ်ႉလႅၼ်ၵႂႃႇၼႃႇ ဢႃႇလႃႇယဝ်ႉ ဢိသရေးၼႆႉ ၼႆဝႃႈၸိူင်ႉၼႆ။ မိူၼ်ဢမေႇရိၵၢၼ်ႇၶဝ် သြႃႇလူင်ၶဝ်ၼႆႉၵေႃႈ ဝႃႈၼၼ်မႃးၼႃႇ ဝႃႈဢိသရေးၼႆႉ ဝႃႈႁိုဝ်ၵေႃႈ ဢမ်ႇယွမ်းထွမ်ႇ UN ပိူၼ်ႈ UN ပိူၼ်ႈ ပၼ်သတိပိူၼ်ႈဝႃႈမႃးသေၵေႃႈ ဢမ်ႇယွမ်းထွမ်ႇပိူၼ်ႈ ၸိူင်ႉၼၼ်ၸိူင်ႉၼႆၼႆ။ ဢမေႇရိၵႃႇၼႆႉၵေႃႈ ဝႃႈပဵၼ် မိူၼ်ၸိူင်ႉဝႃႈ လုၵ်ႈဢွၼ်ႇတိုဝ်ႉၼႆၼၼ်ႉၼႃႇၼႃႇ။ ဢၢႆႈ ၼေႇတၼ်ႇယႃႇႁူးၼႆႉ ဢၢႆႈၽွင်းလူင်ၶဝ်ၼႆႉ ၸွမ်ၽွင်းလူင်မိူင်းဢိသရေးၼႆႉ ယွမ်းႁေၵေႃႈ တေမၢင်လဵၵ်ႉၶိုင်ႈ တေႁႃ တေဢၢၼ်းၸႂ်ႉလၢႆးၵျၢမ်းႁေ ႁၢမ်းၶူႈတေႃႇသူႈမၼ်းၼၼ်ႉ ႁႂ်ႈပေႃးၵွႆၵႂႃႇ ႁႂ်ႈပေႃးယႃႇပေလုၵ်ႉလႆႈ ၶႂ်ႈဝႃႈၸိူင်ႉၼၼ်ၵၼ်ၼႃႇ။ ၵူၺ်းၵႃႈ မၼ်းၵေႃႈဢမ်ႇၸႂ်ႈပဵၼ်လႆႈငၢႆႈငၢႆႈလႄႈ ဢၼ်ၼႆႉ မိူဝ်ႈလဵဝ်ၼႆႉ လိူဝ်ႁႂ်ႈဢမေႇရိၵၢၼ်ႇ လႆႈပၼ်သတိမႃး လွင်ႈလၢႆးၵျၢမ်းတီႈဢိသရေးၼႆႉ လိူဝ်ၼၼ်ႉၵေႃႈ မီးထႅင်ႈ ၸုမ်းမိူင်းဢီႇတလီႇၶဝ်ၵေႃႈ ဝႃႈမႃးၼႃႇ ဝႃႈမႃး ဝႃႈမၼ်းပူၼ်ႉတီႈပူၼ်ႉလႅၼ်ၼႃႇယဝ်ႉ လူဝ်ႇလႆႈၵိုတ်းယဝ်ႉ။ ၵူၼ်းမိူင်းၵေႃႈ လႆႈလူႉတၢႆၼမ်ၼႃႇယဝ်ႉၼႆ တင်ႈတႄႇတေႃႇသူႈမႃး ၶၢဝ်းတၢင်းပီပၢႆဢိတ်းဢိတ်းၼႆႉ ၵႃႈတီႈမိူင်းပႃႇလႅတ်ႉသတၢႆးၼႆႉ ၵုမ်ႇႁႃးမၢတ်ႉၶဝ်ၼႆႉ ၼႂ်းမိူင်းၵႃႇသႃႇၼႆႉ တေႃႇထိုင်မိူဝ်ႈလဵဝ်မႃးၼႆႉ ပီပၢႆၼႆႉ တၢႆၵႂႃႇယဝ်ႉ 41,800 ပၢႆဝႃႈၼႆၼႃႇ။ တေလႆႈ တေထိုင် 42,000 ယဝ်ႉဢႃႈၼႃႇ။ ၶၢဝ်းတၢင်း 1 ပီၼႆႉၼႃႇ ၵူၼ်းၼႆႉ ဢၼ်တၢႆၼႆႉၼႃႇ တင်းလုၵ်ႈဢွၼ်ႇ တင်းၵူၼ်းထဝ်ႈ တင်းၵူၼ်းၸုမ်းႁႃးမၢတ်ႉၶဝ်ၽွင်ႈ ဢီႈသင်ၽွင်ႈၼၼ်ႉၼႃႇ လေႃးလႄးၵၼ်ၼႆႉ တၢႆၵႂႃႇၵူၼ်းၼႆႉ 1 ပီၼႆႉ 42,000 ဝႃႈၼႆၼႃႇ။ ၼႆႉ ဢၼ်ၼႆႉ သမ်ႉတေတၢႆၵႂႃႇထႅင်ႈၵႃႈႁိုဝ်ၼႆႉၼႃႇ။ ဢၼ်ၼၼ်ႉ လေႇပႃႇၼွၼ်ႇၸိူဝ်းၼႆႉၵေႃႈ သမ်ႉပႆႇဝႃႈပႃးၵၼ်ၼႆႉ ဢၼ်ပွႆႇမၢၵ်ႇၸိူဝ်းၼႆႉ တိုၵ်ႉၶိုင်ၸိူဝ်းၼႆႉၵေႃႈ သမ်ႉတိုၵ်ႉတေမၢင်ၵၼ်ယူႇတိၵ်းတိၵ်းၼႆၼႆႉ မၼ်းပဵၼ်ၶၢဝ်းယၢဝ်းၵႂႃႇတႄႉ မၼ်းဢမ်ႇလႆႈယဝ်ႉၼႆ။ မိူၼ်ၸိူင်ႉမိူင်းၾရင်ႇသဵတ်ႈၶဝ်ၼႆႉၵေႃႈ ပၼ်သတိမႃးၼႃႇၼႃႇ မႃးၶွင်ႈၼႆႉ ၽွင်းလူင်မိူင်းၾရင်ႇသဵတ်ႈၼႆႉ ဝႃႈမႃးၼႃႇ မိူင်း ၵူၼ်းယိဝ်းၼႆႉ ဢိသရေးၼႆႉ မိူဝ်ႈတႃႇတေလႆႈမိူင်းမႃးၼႆႉၵေႃႈ ပဵၼ်ၸုမ်း UN ၶဝ် ၵုလသမဂ္ဂၶဝ် ပိူၼ်ႈမၵ်းမၼ်ႈပၼ်မႃး ႁႂ်ႈယႅၵ်ႈပႅင်ႇဢဝ်လိၼ်လႅၼ်ၶွင်ပႃႇလႅတ်ႉသတၢႆးၼၼ်ႉ ပၼ်ၶဝ် ႁႂ်ႈၶဝ်ပဵၼ်လတ်ႉယိဝ်းၼႆႉၼႃႇ လတ်ႉယိဝ်းၼႆႉ လတ်ႉဢိသရေးၼႆႉ ႁေၵေႃႈ ဢဝ်ၶေႃႈၵႂၢမ်းၶွင် ဢၼ်လုမ်းၵမ်ႇၽႃႇမၵ်းမၼ်ႈ ႁေၸွင်ႇလႆႈမႃးၼႆဝႃႈ။ ၵမ်းၼႆႉ မိူဝ်ႈပဵၼ်လွင်ႈႁၢႆႉလွင်ႈႁႅင်းၸိူဝ်းၼႆႉမႃးၵေႃႈ လုမ်းၵမ်ႇၽႃႇၶဝ်ၼႆႉ ပိူၼ်ႈပၼ်သတိမႃးဝႃႈ ယႃႇပေႁႂ်ႈၸႂ်ႉလၢႆးၵျၢမ်း ႁႂ်ႈၵိုတ်းတိုၵ်းၸိူင်ႉၼၼ်ၸိူင်ႉၼႆၸိူင်ႉၼႆၼႆ ၵူၺ်းၵေႃႈ လူဝ်ႇလႆႈၵိုတ်းဢိူဝ်ႈၼႆဝႃႈၼႃႇ။ လူဝ်ႇလႆႈၵိုတ်းဢိူဝ်ႈၼႆ ၵွပ်ႈပိူဝ်ႈဝႃႈ မိူဝ်ႈတေလႆႈမိူင်းမႃး တေလႆႈပဵၼ်မိူင်းမႃးၵေႃႈ ဢဝ်ၸွမ်းပၵ်းပိူင်ၶွင် UN ႁေလႆႈမႃးဝႆႉၼႆ။ ၵမ်းၼႆႉ မႃးၶရွင်ႇၼႆႉ ပဵၼ်ဢၢႆႈၽွင်းလူင်ၶွင်မိူင်းၾရင်ႇသဵတ်ႈၼႆႉၵေႃႈဝႃႈ ၸုမ်းတၢင်းဝၼ်းတူၵ်းၶဝ်ၼႆႉ ၸုမ်းဢမေႇရိၵၢၼ်ႇၶဝ်ၼႆႉ ယႃႇပေၸွႆႈလိူဝ်လွင်ႈလၵ်းၼၵ်းၵွင်ႈၵၢင်ႇ ၵူႈၸိူဝ်ႉၵူႈမဵဝ်းၼႆႉ မီးသဵၼ်ႈတၢင်းလဵဝ်ၼႆႉၵေႃႈ ဢၼ်တႃႇတေႁႂ်ႈပၢင်တိုၵ်းတၢင်းတဝၼ်းဢွၵ်ႇၵၢင်ၼႆႉ ပွတ်းၼၼ်ႉၼႆႉ ႁႂ်ႈမၼ်းၶျွတ်ႉယွမ်းၵၼ်ၼႆႉ ယႃႇပေၸွႆႈလိူဝ်လွင်ႈမၢၵ်ႇ လွင်ႈၵွင်ႈလွင်ႈၵၢင်ႇ လွင်ႈၵူႈၸိူဝ်ႉၵူႈမဵဝ်းၼႆႉ ဝႃႈၸိူင်ႉၼႆ။ ဢၢႆႈၼေႇတၼ်ႇယႃႇႁူးၼႆႉၵေႃႈ မၼ်းၵေႃႈဢမ်ႇယွမ်း၊ မၼ်းၵေႃႈဝႃႈ ၵွၼ်ႇႁဝ်းတေလႆႈမိူင်းၵႃႈလႂ်မႃးၼႆႉ ႁဝ်းတေလႆႈပဵၼ်မိူင်းဢိတ်ႇသရေးၶႃႈၼႆ မႃးၼႆ ႁဝ်းၵေႃႈဢဝ်ၼိူဝ်ႉဢဝ်လိူတ်ႈ လႅၵ်ႈဢဝ်မႃးၼႆ ၸိူင်ႉၼၼ်ၸိူင်ႉၼႆၼႆ ႁဝ်းတိုၵ်းဢဝ် ႁဝ်းယိုဝ်းဢဝ် ႁဝ်းပေႉမႃးၼႆ ပဵၼ်ၶွင်ႁဝ်းဢၼ်ၼႆႉၼႆ မၼ်းၵေႃႈဝႃႈၸိူင်ႉၼၼ်မႃး။ မိူဝ်ႈလဵဝ်ၼႆႉ ၽၢႆႇဝၼ်းတူၵ်းၶဝ် ယူးရူပ်ႉၶဝ် ပိူၼ်ႈၵေႃႈၼႄမႃး ဢမေႇရိၵၢၼ်ႇၵေႃႈၼႄမႃးၼႃႇ။ ၵူၺ်းၵႃႈ ဢၼ်ၼၼ်ႉတႄႉ ပဵၼ်ၸိူင်ႉၵေႃႈ မၼ်းယင်းပိူၼ်ႈ မၼ်းၵေႃႈယင်းမိူၼ်လုၵ်ႈႁၵ်ႉမၼ်းဢဝ်ၼၼ်ႉၼႃႇ။ ပေႃးဝႃႈ ဢမေႇရိၵၢၼ်ႇႁႂ်ႈတင်းဢိတ်ႇသရေးၼႆတႄႉ ၸိူင်ႉၵေႃႈ မၼ်းၵေႃႈပဵၼ်လုၵ်ႈႁၵ်ႉမၼ်းၼၼ်ႉၵေႃႈ ၵူၺ်းၵႃႈ ပေႃးမၼ်းလိူဝ်ၼႃႇလႃႈၼႆ မၼ်းတေၵႂႃႇၶတ်း သဵၼ်ႈတၢင်းဢၼ်ၵူၼ်းတင်းၼမ်ၼၼ်ႉၼႃႇ ၼႂ်းလုမ်ႈၾႃႉ ပိူၼ်ႈႁၼ်ဝႃႈ မၼ်းလီယဝ်ႉၼႆ ဢမေႇရိၵၢၼ်ႇတေၵႂႃႇၸွမ်းလင်တီႈၵေႃႈ မၼ်းပဵၼ်လႆႈၼႆၵေႃႈ ယဝ်ႉၼႆ မၼ်းတိုၵ်ႉၶိုၵ်ႉၵူၼ်းၼၼ်ႉၵူၼ်းမိူင်းၼမ်ၼႃႇလႃႈၼၼ်ႉၼႃႇ။ ဢၼ်ၼႆႉၵေႃႈပဵၼ် တႃႇမိူင်းဢိတ်ႇသရေးၶဝ် ပွတ်းလၢပ်ႈလိပ်ႈၼၼ်ႉ ဢၼ်တေသုၵ်ႉယူႇတီႈၼႆႈ ပဵၼ်မႃးၸိူင်ႉၼၼ်ၼႆ။ မိူဝ်ႈလဵဝ်ၼႆႉၵေႃႈ တၢင်းဝၼ်းတူၵ်းၶဝ်ၵေႃႈ တိုၼ်ႇတူဝ်ၶိုၼ်ႈမႃးယဝ်ႉ ယႃႇပေႁႂ်ႈပၢင်တိုၵ်းၼႆႉ မၼ်းလၢမ်းၵႂႃႇမၢင်ၵႂႃႇ ႁႂ်ႈၼၼ်ႉတိၵ်းတိၵ်းၼႆ။ ၵမ်းၼၼ်ႉ လိူဝ်ၼၼ်ႉၵေႃႈ သမ်ႉမီးထႅင်ႈ ၵႃႇလႃႇလႃႇ ၵူဝ်းရီးယႃးၼႆႉလႃႈ ၵူဝ်းရီးယႃးႁွင်ႇ ၵူဝ်းရီးယႃးၸၢၼ်းၼႆႉၵေႃႈ မီးပၼ်ႁႃၵၼ်မႃး ၼႆႉၵေႃႈ ပေႃးဝႃႈမိူဝ်ႈၸဝ်ႉမႃးၼႆႉ မၼ်းမီးတရူၼ်း ၶွင်ၵူဝ်းရီးယႃးၸၢၼ်းၼႆႉ ပွႆႇၵႂႃႇၼႂ်းပဵင်းယၢင်းၼႆႉ ၼႂ်းမိူင်းၵဝ်းလီ ပွတ်းႁွင်ႇၼႆႉ ဢဝ်လိၵ်ႈဢဝ်သင်ၵႂႃႇပိုၼ်ပႃး ၵေႃႈတူၵ်းၵႂႃႇၼႂ်းတီႈ ၵူၼ်းၼၼ်ႉၵူၼ်းမိူင်း ၵူဝ်းရီးယႃးႁွင်ႇၼၼ်ႉၵေႃႈဝႃႈ ႁႂ်ႈ တေဝႃႈႁႂ်ႈပဵၼ်ၸိူင်ႉၼၼ်ၸိူင်ႉၼႆၸိူင်ႉၼႆၼႆယဝ်ႉ တေၵႂႃႇသွၼ်းတူဝ်မဵဝ်းမဵဝ်းၼႆၵႂႃႇ ဢဝ်တူဝ်ၼႆႉသႂ်ႇလိၵ်ႈၵႂႃႇပွႆႇၼႂ်းၼၼ်ႉၼႆၵေႃႈ ၵမ်းၼႆႉ ၵူဝ်းရီးယႃးႁွင်ႇၼႆႉၵေႃႈႁူႉၼႃႇၼႃႇ ၶိမ်ၸွင်ႇဢုၼ်ႇၼႆႉ ႁူႉၼႃႇ မၼ်းငၢႆႈငၢႆႈလႄႈ ၼႂ်းႁွင်ႈ တတ်းလွင်ႈၸမ်ၸႂ်ၵၼ် ၼႂ်းၵမ်းလဵဝ်ၼႃႇ လွင်ႈဢၼ်တႃႇတေမီးပရေႃးသီႇ တႃႇတေႁူပ်ႉဢၼ် ႁႂ်ႈပဵၼ်ၵဝ်းလီသွင်ဢၼ် ႁႂ်ႈပဵၼ်ဢၼ်လဵဝ် ဝႃႈၼၼ်ၵေႃႈ တတ်းပႅတ်ႈ ၼႂ်းမၢႆမီႈဢုပတေႇၶဝ်ၵေႃႈ တတ်းပႅတ်ႈ တေဢမ်ႇမီးဢၼ်ၼႆႉၼႆ လိူဝ်ၼၼ်ႉၵေႃႈ သမ်ႉၶိုၼ်းဢဝ်မၢၵ်ႇလူင်ၼႆႉ မႃးပွႆႇလိၼ်လႅၼ်တီႈၶဝ်ၸၢပ်ႈၵၼ်ၼၼ်ႉၼႃႇ ၼႃႇ လႅၼ်လိၼ်တီႈၶဝ်ၸၢပ်ႈၵၼ်ၼၼ်ႉ မီးဝႆႉတၢင်းယထႃးႁေ မီးဝႆႉတၢင်းၵႃးႁေၼႆ ပိူၼ်ႈႁဵတ်းဝႆႉၶႅမ်ႉၼႃႇလူး။ ၶဝ်ဢဝ်မၢၵ်ႇမႃးပွႆႇမူတ်းယဝ်ႉ ဢၼ်ၼၼ်ႉ မိူဝ်ႈသိုၼ်းမိူဝ်ႈသၢၼ်းၼႆႉၼႃႇ ဢဝ်မၢၵ်ႇပွႆႇၵေႃႈပွႆႇ သင်ဝႃႈ ဢၼ်ပဵၼ်တၢင်းယထႃးဝႃႈ ဢၼ်ပဵၼ်တၢင်းၵႃးဝႃႈၼႆ ၸိူဝ်းၼၼ်ႉၵေႃႈ ၵွႆၵၼ်ၼမ်တႄႉတႄႉ ဢၼ်ၼႆႉၵေႃႈ မီးပၼ်ႁႃၵၼ်မႃး ယဝ်ႉၵေႃႈ ၵူဝ်းရီးယႃးႁွင်ႇၼႆႉၵေႃႈ မၵ်းမၼ်ႈဝႃႈ ၵူဝ်းရီးယႃးၸၢၼ်းၼႆႉ ပဵၼ်ၽူႈၶဵၼ်မၼ်း ယဝ်ႉၼႃႇ ဝႃႈၼႆၶိုၼ်ႈမႃးၼႃႇ ၵမ်းၼႆႉၼႃႇ။ ဢၼ်ၼႆႉၵေႃႈ မၼ်းၵေႃႈတေ လိူတ်ႈမႆႈထိုင်တၢင်းဢမေႇရိၵၢၼ်ႇသေပုၼ်ႉၼႆႉၼႃႇ ၶွင်သြႃႇၽႂ်သြႃႇမၼ်းၼၼ်ႉၼႃႇ ႁဵတ်းၼႆၼၼ်ႉၼႃႇ။ ဢၼ်ၼႆႉၵေႃႈ ပဵၼ်ပၼ်ႁႃဢၼ်ၼိုင်ႈ ဢၼ်တိုၵ်ႉသုၵ်ႉသၵ်ႉၵၼ်ၼႃႇ။ လိူဝ်ၼၼ်ႉၵေႃႈ သမ်ႉမီးထႅင်ႈ မီးထႅင်ႈယၢင်ႇလႃႇ မိူင်းၶႅၼ်ႇၼႃႇတႃႇၵပ်း ဢိၼ်းတီးယႃးၼႆႉၵေႃႈ ၼၼ်ႉၼႃႇ မိူင်းဢိၼ်းတီးယႃးၼႆႉၵေႃႈ ဢိၼ်းတီးယႃးၼၼ်ႉၵေႃႈ မီးပၼ်ႁႃၵၼ်ၼႆႉ မိူဝ်ႈလဵဝ်ၼႆႉ ဢၢႆႈထုတ်ႉ လိုပ်ႈထုတ်ႉၵၼ်ၵႂႃႇထုတ်ႉၵၼ်မႃးၼၼ်ႉၼႃႇ။ မိူင်းဢိၼ်းတီးယႃးၵေႃႈ လိုပ်ႈထုတ်ႉၶွင် ၶႅၼ်ႇၼႃႇတႃႇမိူဝ်း တၢင်းပုၼ်ႉၵေႃႈ လိုပ်ႈထုတ်ႉၶွင်ဢိၼ်းတီးယႃး ၶိုၼ်ႈမႃးမိူင်းမၼ်းၼႆၵေႃႈ ပေႃးဝႃႈ မၼ်းမီးၵၢၼ် လၵ်ႉလွမ်ၶႃႈၵၼ်တၢႆၼၼ်ႉၼႃႇၼႃႇ။ မိူၼ်ၼင်ႇဝႃႈ လၵ်ႉလွမ်ၶႃႈၵၼ်တၢႆ ၵူၼ်းၸိူဝ်ႉသၢႆဢိၼ်းတီးယႃး ဢၼ်ၵႂႃႇယူႇတီႈမိူင်းၶႅၼ်ႇၼႃႇတႃႇၼၼ်ႉၼႃႇၼႃႇ ပဵၼ်ၸၢဝ်းသိၵ်ႉၼႆၼၼ်ႉ။ ၸၢဝ်းသိၵ်ႉၼႆႉၵေႃႈ ပဵၼ်ၵူၼ်းၶိူဝ်းၼိုင်ႈ ယူႇၼႂ်းမိူင်းဢိၼ်းတီးယႃး ႁေၵေႃႈ မၼ်းယူႇၼႂ်းမိူင်းပၼ်ႇၸႃႇ ဢၼ်ဝႃႈၼၼ်ႉ รัฐปัญจาบ ဢၼ်ဝႃႈၼၼ်ႉ ၶဝ်ၵေႃႈပဵၼ်ၵူၼ်းၶဝ်မဵဝ်းၼိုင်ႈ ပဵၼ်သႃႇသၼႃႇသိၵ်ႉၼႆႉ ဢၼ်မူၺ်းႁူဝ် မူၺ်းႁူဝ်ၼၼ်ႉ မူၺ်းႁူဝ် မူၺ်းႁူဝ်ယႂ်ႇယႂ်ႇၼၼ်ႉၼႃႇ ၵလႃးမဵဝ်းၼၼ်ႉၼႃႇ ၼၼ်ႉၼႃႇ ၶဝ်ၵေႃႈႁၢမ်ႈၸႂ် ဢၼ်လဵဝ်ၵၼ်တင်းႁိၼ်ႇတူႇၼၼ်ႉၼႃႇ ၶဝ်ၼၼ်ႉၵေႃႈ ၶႂ်ႈပႅၵ်ႇယႅၵ်ႈမိူင်းၼႆ ၶႂ်ႈဝႃႈၼႆၵေႃႈ လူဝ်ႇလူဝ်ႇမီးပၼ်ႁႃမႃးႁိုင်ၼႃႇလႄႈ ၼၼ်ႉၵေႃႈ ၶဝ်ပၢႆႈၵႂႃႇယူႇ မိူင်းၶႅၼ်ႇၼႃႇတႃႇၼၼ်ႉၼႃႇ မီးယူႇ 750,000 ၵေႃႉဢၼ်ၼႆႉၼႃႇ မၼ်းပၢႆႈၵႂႃႇႁိုင်ၼႃႇ ပိူၼ်ႈၵေႃႈ ၵႂႃႇပဵၼ်ၵူၼ်းၶွင်ၶႅၼ်ႇၼႃႇတႃႇပႅတ်ႈမူတ်းယဝ်ႉဝႃႈ။ ယဝ်ႉၵေႃႈ မိူဝ်ႈပူၼ်ႉမႃး လၢႆၵႃႈႁိုဝ်ၼၼ်ႉၵေႃႈ လၢႆ ပဵၼ်ပီယဝ်ႉၵေႃႈ ဢၼ်ၼႃႇ ထုၵ်ႇသြႃႇလူင်ၶဝ်ၼၼ်ႉ ၵူၼ်းဢၼ်ၵတ်ႉၶႅၼ်ႇၶဝ်ၼၼ်ႉ ဢၼ်ပဵၼ်သိၵ်ႉၼၼ်ႉ ဢၼ်ပဵၼ်ၵလႃးမူၺ်းႁူဝ် ၶဝ်ဝႃႈမိူဝ်ႈၵႆႈၼၼ်ႉၼႆႉ ၺႃးယိုဝ်းတၢႆၼႃႇ။ ၵမ်းၼႆႉ ၽိူဝ်ႇၶဝ်သိုပ်ႇၵႂႃႇသိုပ်ႇမႃး ဢၼ်ယိုဝ်းတၢႆၼႆႉ မၼ်းဝႃႈ ဢသူဝ်းယႃးၶွင်ဢိၼ်းတီးယႃးၼႆႉ ယူႇတၢင်းလင်မၼ်းၼႆဝႃႈၼႆ ဢၼ်ႁဵတ်းႁႂ်ႈၵေႃႉၼႆႉတၢႆၼႆႉၼႆ ယဝ်ႉၵေႃႈ ပဵၼ်လွင်ႈၵၼ်မႃးၼၼ်ႉ ပဵၼ်ပၼ်ႁႃၵၼ်မႃးၼၼ်ႉၼႃႇၼႃႇ။ မိူဝ်ႈပူၼ်ႉမႃး ပၢတ်ႈၵမ်းပူၼ်ႉၼႆႉၵေႃႈ ၶဝ်ၵေႃႈ လႆႈမီးပၼ်ႁႃၵၼ်ၸိူင်ႉၼႆၼၼ်ႉၼႃႇ။ ယဝ်ႉၵေႃႈ မီးလွင်ႈၶႄႇ ထၢႆႇဝၢၼ်ႇၼႃႇ ၶႄႇလူင်ႁေ ၼႆၵေႃႈ ဢၼ်ၼႆႉၵေႃႈ ပႆႇယဝ်ႉၵေႃႈ ၼႆၵေႃႈၼႃႇ တိုၵ်ႉပဵၼ်ၸိူင်ႉၼၼ် ထႅင်ႈလွင်ႈပၼ်ႁႃ တၢင်းၼွၵ်ႈဝၢၼ်ႈၼွၵ်ႈမိူင်းၵေႃႈ ပိူၼ်ႈၵေႃႈၶိုင် ႁင်းၽႂ်ႁင်းမၼ်း သူႈႁင်းၽႂ်ႁင်းမၼ်းၼၼ်ႉလႄႈ။ ၵမ်းၼႆႉ ၶဝ်ႈမႃးမိူင်းႁဝ်းလႄႈ ၶဝ်ႈမႃးမိူင်းႁဝ်းၵေႃႈ မိူဝ်ႈပူၼ်ႉမႃး 3-4 ဝၼ်းၼႆႉၵၼ်ၼႃႇ 3-4 ဝၼ်းၼႆႉ ၸုမ်းလူင်ပွင်ၸိုင်ႈမိူင်းၶႄႇၶဝ်ၼႆႉ မိူင်းၶႄႇၶဝ်ၼႆႉ တေၽိတ်ႈ မိၼ်းဢွင်ႇလႅင်ႇ ၵႂႃႇမိူင်းၶႄႇၼႆ ဝႃႈၼႆၼႃႇ။ ၶၢဝ်ႇ ဢေႇယႃႇဝတီႇၼိဝ်းၶဝ်ဢွၵ်ႇၼႃႇ ဝႃႈ လူင်ပွင်ၸိုင်ႈၶႄႇၶဝ်ၼႆႉ ၽိတ်ႈမွၵ်ႇမိၼ်းဢွင်ႇလႅင်ႇ တေၵႂႃႇလႄႇမိူင်းၶဝ်ၼႆဝႃႈ။ ပေႃးၵႂႃႇၵေႃႈ တေၵႂႃႇလႆႈႁူပ်ႉၺႃး ၼႃႇယူၵ်ႉၶွင်ၶႄႇၼၼ်ႉၼႃႇ။ ၼႃႇယူၵ်ႉၶွင်ၶႄႇၵေႃႈပဵၼ် လီႇၶျဵင်ႇ တေႁူပ်ႉၺႃးလီႇၶျဵင်ႇ ၼႃႇယူၵ်ႉၼၼ်ႉၼႃႇ ဝႃႈႁႄႉ ဝၢင်ႇဢီႇ ၽွင်းလူင်ၽၢႆႇၼွၵ်ႈမိူင်း မႃးလႄႇတီႈၼေႇပျီႇတေႃႇႁေၵေႃႈ လႆႈမႃးဢုပ်ႇၵၼ်ၼၼ်ႉၼႃႇ သိုဝ်ႈပိုၼ်းမၼ်း မႃးဢုပ်ႇၵၼ်ဝႃႈ သိုဝ်ႈၼႆ မႃးဢုပ်ႇၵၼ်ဝႃႈ မိၼ်းဢွင်ႇလႅင်ႇၵေႃႈဝႃႈ ဢၼ်သူပၼ်ဢဵၼ်ပၼ်ႁႅင်း ၸၢဝ်းၶိူဝ်း ယိပ်းၵွင်ႈၵၢင်ႇၸိူဝ်းၼႆႉ ဢၼ်မႃးတိုၵ်းႁဝ်းၸိူဝ်းၼႆႉၵေႃႈ ယႃႇပေပၼ်ဢဵၼ်ပၼ်ႁႅင်း ႁႂ်ႈၵိုတ်းၵႂႃႇႁေ ၸိူင်ႉၼၼ်ၸိူင်ႉၼႆႁေ ၼႆၼၼ်ႉၼႃႇၼႃႇ။ ႁဝ်းလႆႈလူႉလႆႈသုမ်းၵႂႃႇၼမ် တေဝႃႈၼႆဝႃႈ ႁေ ဢမ်ႇၵႃးၵမ်းၼႆႉ ဢၼ်ပဵၼ်ၸိပ်းဝၢႆးယေးသူ ဢၼ်ပဵၼ်ၵွမ်ႇၼီႇသူ မႃးမီးယူႇၼႂ်းမိူင်းမၢၼ်ႈႁဝ်းၼႆႉၵေႃႈ ႁဝ်းတေတူၺ်းထိင်းပၼ် ဢမ်ႇႁႂ်ႈတိူဝ်ႉၶိူၵ်ႈသင်ႁေမဵဝ်း ၼႆၼၼ်ႉၼႃႇၼႃႇ။ ဢမ်ႇဝႃႈတေႃႇၵႅတ်ႇႁိုဝ် ဢမ်ႇဝႃႈၵွမ်ႇၼီႇဢီႈသင် ဢၼ်ပဵၼ်ၽၢႆႇၸိပ်းဝၢႆးယေးၶွင်ၶႄႇၼၼ်ႉၼႃႇ တေဢမ်ႇႁႂ်ႈလႆႈတုမ်ႉတိူဝ်ႉၼႆ ႁဝ်းတေထိင်းပၼ် ႁဝ်းတေတူၺ်းပၼ်ၼႆ မိၼ်းဢွင်ႇလႅင်ႇၵေႃႈလႆႈ လၢတ်ႈၵႂႃႇတီႈ ဝၢင်ႇဢီႇ ၽွင်းလူင်ၼွၵ်ႈမိူင်း တီႈမႃးလႄႇမိူင်းမၢၼ်ႈ မိူဝ်ႈၼႂ်း 8 လိူၼ်ၼၼ်ႉ ၵၢင်လိူၼ်ၼၼ်ႉ ႁႂ်ႈဢုပ်ႇမိူဝ်းၵႂႃႇၼၼ်ႉၼႃႇၼႃႇ။ မိူဝ်းၵႂႃႇၵေႃႈ မိူဝ်းဢုပ်ႇၵၼ်ၼႆၵေႃႈ ပဵၼ်ၸိူင်ႉၼႆ။ ၶႄႇၶဝ်ၵေႃႈ လွပ်ႈလႄႈမိူဝ်းႁၢင်ႈႁႅၼ်းၼႃႇၼႃႇ တႃႇတေၸွႆႈမိၼ်းဢွင်ႇလႅင်ႇ ႁႂ်ႈပေႃးလႆႈယူႇၵႂႃႇထႅင်ႈႁိုင်ၼႆၼၼ်ႉၼႃႇ တေလႆႈမိူဝ်းႁွပ်ႇမၼ်း တေလႆႈမိူဝ်းပၼ်တၢင်းၸွႆႈလိူဝ်မၼ်း မၼ်းၵေႃႈတိုၼ်းတေလႆႈ မိၼ်းဢွင်ႇလႅင်ႇၵေႃႈတိုၼ်းတေယွၼ်းတၢင်းၸွႆႈလိူဝ်မဵဝ်းမဵဝ်းၼႆ တီႈၶႄႇၶဝ်လႄႈၼႃႇ။ ဢၼ်ၼၼ်ႉၵေႃႈ ၶႄႇ ဢၼ်ၼၼ်ႉၵေႃႈ ႁၢင်ႈဢႃႈ ၶဝ်ၵေႃႈတေႁၢင်ႈႁႅၼ်းဝႆႉဢၼ်ၼၼ်ႉၼႃႇ ႁဵတ်းၵေႃႈတေလႆႈၸွမ်းၶမ်းသင်ႇၶွင်ၶႄႇပွင်ႇ တေလႆႈႁဵတ်းၼၼ် တေလႆႈႁဵတ်းၼႆၼႆ ၶႄႇၶဝ်ၵေႃႈ တၼ်းယွင်ႈၶဝ်တီႈမိူင်းမၢၼ်ႈၼႆႉၵေႃႈ ဢွၵ်ႇမႃးလၢတ်ႈယဝ်ႉၼႃႇ ဝႃႈလွင်ႈသၢမ်ပီႈၼွင်ႉၼႆႉ ၸုမ်းၵူဝ်းၵၢင်ႉၶဝ်ၼႆႉ ယႃႇပေႁႂ်ႈလႆႈ ၸႂ်ႉလၢႆးၵျၢမ်း ယႃႇပေႁႂ်ႈလႆႈၵႂႃႇတိုၵ်းၵႂႃႇတေႃႇသင်ၵၼ်ၸိူင်ႉၼႆ ႁႂ်ႈဢုပ်ႇၼႄဝႃႈ ဝႃႈၵေႃႈ ယႃႇပေႁႂ်ႈလႆႈၵႂႃႇၸွႆႈၵူဝ်းၵၢင်ႉ ယႃႇပေႁႂ်ႈလႆႈၶၢႆပၼ်မဵဝ်းၼၼ်ႉမဵဝ်းၼႆႉ ၼမ်ႉမၼ်းၸၢၵ်ႈဝႃႈ ၸိူင်ႉၼၼ်ၼႃႇၼႃႇ လွင်ႈၸႂ်ႉၼႂ်းၸုမ်းသိုၵ်းၸုမ်းသိူဝ်ၵၼ်ၼၼ်ႉၼႃႇ ယႃႇပေႁႂ်ႈလႆႈၸွႆႈ ယႃႇပေႁႂ်ႈ ပေႃးဝႃႈၸွႆႈ ပေႃးဝႃႈထွမ်ႇၵႂၢမ်းဢၼ်ႁဝ်းၸီႉသင်ႇၵႂႃႇၸိူင်ႉၼႆ ႁဝ်းပၼ်သတိၵႂႃႇၸိူင်ႉၼႆတႄႉ ႁဝ်းတေၶပ်းၶိုင်ႁေမဵဝ်းႁေမဵဝ်းၼႆၼၼ်ႉၼႃႇ လွၵ်ႇၽွင်ႈ ဝႃႈၽွင်ႈ သွၼ်ၽွင်ႈၼၼ်ႉၼႃႇၼႃႇ ႁဝ်းတေတတ်းၽၢႆႇ ၸွႆႈလိူဝ်မဵဝ်းၼႆႉမဵဝ်းၼႆႉၼႆ တီႈၶႂ်ႈဝႃႈၵေႃႈဝႃႈၵႃႈ ဢၼ်ၼႆႉတႄႉပဵၼ်ဢၼ်တႄႉၵေႃႈဝႃႈ ဢမ်ႇတႄႉၵေႃႈဝႃႈ ဢမ်ႇၸၢင်ႈဝႃႈလႄႈ ၶွင်မၢၼ်ႈ မိၼ်းဢွင်ႇလႅင်ႇ မၼ်းယွၼ်းၵႂႃႇၸိူင်ႉၼႆၵေႃႈ ဢူဝ်ႇၶေႇ ၶဝ်ၵေႃႈတွင်ႈ တေလႆႈမႃးလၢတ်ႈၸိူင်ႉၼႆၽွင်ႈဢႃႈၼႃႇ။ ပေႃးဢမ်ႇမႃးလၢတ်ႈၵေႃႈ မၼ်းၵေႃႈမိူၼ်ၸိူင်ႉ မၼ်းလႆႈလႄႈ ဝႃႈၼင်ႇဝႃႈ ဢမ်ႇႁဵတ်းသင်ၼႆၼၼ်ႉၼႃႇ။ ဝႃႈၼင်ႇဝႃႈ ဢမ်ႇႁဵတ်းသင်ပၼ်မိၼ်းဢွင်ႇလႅင်ႇၼႆၼၼ်ႉၼႃႇ။ မၼ်းၵေႃႈ မၼ်းၶူပ်ႉတင်းသွင်ၽၢႆႇလူး။ ၶႄႇလႄႈ ၽၢႆႇၸၢဝ်းၶိူဝ်း ၽၢႆႇၵူဝ်းၵၢင်ႉ ၽၢႆႇဝႃႉၶဝ် မၼ်းၵေႃႈၶူပ်ႉ မၼ်းၵေႃႈ ဢဝ်ယိပ်းႁၢင်ဝႆႉ ၽၢႆႇဢသူဝ်းယႃႉ မိၼ်းဢွင်ႇလႅင်ႇ မၼ်းၵေႃႈယိပ်း မၼ်းၵေႃႈပဵၼ်မႁႃႇမိၵ်ႈမၼ်းဝႆႉၼႆ မၼ်းၵေႃႈယူႇတွမ်ငဝ်းလၢႆးႁေၵေႃႈ ၶပ်းၶိုင်ဢႃႈ ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼၼ် ပေႃးဝႃႈမၼ်းပဵၼ်တႄႉမႃး ၸွမ်းၼင်ႇၶၢဝ်ႇ ဢေႇယႃႇဝတီႇၼိဝ်းၶဝ် ဢွၵ်ႇဝႆႉမိူဝ်ႈ 4-5 ဝၼ်းပူၼ်ႉမႃးၼႆႉၵေႃႈ ပၢႆလိူၼ်ၼႆႉၼႃႇ ပၢႆလိူၼ် ၼႂ်းလိူၼ် 10 ၼႆႉ မိၼ်းဢွင်ႇလၢႆႇ တေၵႂႃႇ ပေႃးၵႂႃႇၼႆၵေႃႈ မၼ်းတေပဵၼ်လွင်ႈၸွႆႈလိူဝ်ၵၼ်ႁိုဝ် တေသင်ႇတီႈၶႄႇၶဝ်မဵဝ်းမဵဝ်း ယႃႇပေႁႂ်ႈသၢမ်ပီႈၼွင်ႉ ၸုမ်းၵူဝ်းၵၢင်ႉၶဝ်ၼႆႉ ႁႂ်ႈလႆႈယိုတ်းၵႂႃႇ ၸိူင်ႉၼၼ်ၸိူင်ႉၼႆႁေၼႆ ၶဝ်တေဢုပ်ႇၵၼ်လွႆးလွႆးႁေ ဝႃႈတေ ဢၼ်လႅပ်ႈတေမႅင်ႇပိုၼ်ႉတီႈၵၼ်ယူႇၼၼ်ႉၼႃႇၼႃႇ။ ၵူဝ်းၵၢင်ႉၵေႃႈ လႆႈယူႇလႆႈၵၼ်ၼႆ မၢၼ်ႈၵေႃႈ တေၵႂႃႇယူႇၵၼ်ၼႆ ယူႇၸွမ်းၵၼ် ယူႇတီႈၵဝ်ႇတီႈမႂ်းႁေ ႁူမ်ႈၵၼ်ၵႂႃႇၼႆ။ ၵွပ်ႈပိူဝ်ႈဝႃႈ ၶႄႇၵေႃႈ မၼ်းၶႂ်ႈပွႆႇလုၵ်ႈၼွင်ႉမၼ်း ဢၼ်ၼႃႇ မၼ်းမႃးယူႇဝႆႉၼႂ်းၸွမ်း ၶိင်းႁွမ်းလႅၼ်လိၼ်မၼ်းၼႆလူးၼႃႇ။ ၵွပ်ႈပိူဝ်ႈမၼ်းႁူႉဝႃႈ မိၼ်းဢွင်ႇလၢႆႇ မၼ်းတေယူႇလႆႈတႃႇသေႇ ႁိုင်ၵႃႈႁိုဝ်ၼႆ မၼ်းႁူႉလႆႈလႄႈၼႆ။ ပေႃး NUG ၶဝ်လူမ်ႉၵႂႃႇ PDF ၶဝ် မၢင်ၵႂႃႇၼႆတႄႉ မၼ်းလူမ်ႉၵႂႃႇၼႆၵေႃႈ မၼ်းၵေႃႈ ပေႃးမၼ်းႁဵတ်းၸိူင်ႉၼႆဝႆႉၼႆ ၸုမ်း PDF ၶဝ်ၼႆႉၵေႃႈ တေထိုင်မူတ်းၼႃႇ ၼႂ်းမိူင်းၸိူဝ်းၼၼ်ႉၼႃႇ ၼႂ်းမိူင်းတႆးၸိူဝ်းၼၼ်ႉ ၼႂ်းမိူင်းဢၼ်တီႈ မိူင်းႁူမ်ႈတုမ်ၸိူဝ်းၼၼ်ႉ။ ၵွပ်ႈပိူဝ်ႈၼၼ် မၼ်းၵေႃႈၶူပ်းဝႆႉၵူႈၽၢႆႇၵူႈၽၢႆႇၼၼ်ႉၼႃႇ မိူဝ်ႈလဵဝ်။ မၼ်းပဵၼ်တီႈႁူႉၵၼ်လီယဝ်ႉၼႃႇ ၽၢႆႇ NUG ၶဝ် PDF ၶဝ်ၼႆႉ လႆႈၸုမ်းဝၼ်းတူၵ်းၶဝ် ဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ် ယူႇၽၢႆႇလင် ဢၸၢၼ်ႇႁၢင်ႈဝႆႉ ၽၢႆႇၵူဝ်းၵၢင်ႉၶဝ် ၽၢႆႇၶႄႇၶဝ် ၸိူဝ်းၼႆႉၵေႃႈ ပဵၼ်ၶႄႇႁႂ်ႈယိပ်းႁၢင်ႈဝႆႉ ၸၼ်ႁၢင်ႈဝႆႉမိူၼ်ၵၼ် ၼႆၼၼ်ႉၼႃႇ။ မိူဝ်ႈလဵဝ်ၼႆႉ မၼ်းႁိမ်ဢၼၢတ်ႈၵၼ် ၼႂ်းမိူင်းမၢၼ်ႈၼႆႉၼႃႇ မိူဝ်ႈၼႂ်းၶၢဝ်းတၢင်းၼၼ်ႉၼႆႉ ၽႂ်တေလႆႈယူႇၸိုင် ၽႂ်တေလႆႈၶိုင်ၸိုဝ်ႈၼႆႉၼႃႇ ႁိမ်ၵၼ်ပဵၼ်လုၵ်ႈၼွင်ႉၼၼ်ႉၼႃႇ ဝႃႈတဵင်ႈၵေႃႈ ႁႂ်ႈပဵၼ်လုၵ်ႈၼွင်ႉၽၢႆႇၶဝ် ႁႂ်ႈပဵၼ်ၸႂ်ၽၢႆႇၶဝ်ၼႆၼၼ်ႉၼႃႇ။ ဝၼ်းတူၵ်းၵေႃႈ ႁႂ်ႈပဵၼ်ၸႂ်ၽၢႆႇၶဝ်ၼႆၼႃႇ။ ၶႄႇၵေႃႈ မၼ်းလႆႈႁဵတ်းတဵမ်ထီႈၼႃႇ ႁိုင်တေ ၼင်ႇႁိုဝ်တေ ဢုပ်ႇၶဝ်ႈမႃးၼႂ်းၽႅၼ်ႇလိၼ်မိူင်းတႆးႁဝ်း မိူင်းမၢၼ်ႈၼၼ်ႉၼႃႇ ႁႂ်ႈမၼ်းပေႃးလႆႈၼမ်တီႈသုတ်းၼၼ်ႉ။ ပေႃးဝႃႈ NUG ၶဝ်လႆႈမႃးပဵၼ်ၽၢႆႇပူၵ်းပွင်ၼႆၵေႃႈ ၵူၺ်းၵႃႈ မၼ်းၵေႃႈ ဢမ်ႇပႆႇငၢႆႈငၢႆႈ ပၼ်ႁႃၸိူဝ်းၼႆႉတႄႉၼႃႇ။ ပေႃးဝႃႈ ၽႂ်ၵေႃႈဢမ်ႇယွမ်းၽႂ်ၼၼ်ႉၼႃႇ။ မိၼ်းဢွင်ႇလႅင်ႇၵေႃႈ မၼ်းၵေႃႈလႆႈဝႃႈ NUG ၼၼ်ႉတႄႉ မၼ်းၶဝ်ႈၸႃႉလၢင်းၼၼ်ႉတႄႉ မၼ်းတေလႆႈၵွႆ မၼ်းတေလႆႈႁၢႆလၢႆ မၼ်းၵေႃႈဝႃႈၼႆ တိၵ်းတိၵ်းၼၼ်ႉၼႃႇ။ ၽၢႆႇ NUG မႃး ၽၢႆႇ NUG ဝႃႈ ၵၢၼ်မိူင်းၼႆႉတႄႉ သိုၵ်းၼႆႉ မၼ်းတေလႆႈမႃးၵဵဝ်ႇၶွင်ႈ သိုၵ်းၼႆႉ တေလႆႈလူမ်ႉၵႂႃႇပင်းၵႂႃႇ ၵၢၼ်မိူင်း လူဝ်ႇပဵၼ်ၵၢၼ်မိူင်းဝႆႉ ၼႆ ဝႃႈၼႆထႅင်ႈမဵဝ်းၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်ၶဝ်ႈၵၼ်လၢႆ ၵွပ်ႈပိူဝ်ႈၼၼ် ၼႂ်းလုမ်ႈၾႃႉၼႆႉၵေႃႈ တိုၵ်ႉဢွၼ်ၵၼ်တေႁႃလၢႆးၸိူင်ႉႁိုဝ် တေဢုပ်ႇၸိူင်ႉႁိုဝ် တေၶိုင်ၸိူင်ႉႁိုဝ်ၼႆ မၼ်းၸူၵ်ႉႁဵတ်းၼႆ တိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉ မၼ်းလၢႆၸၼ်ႉလၢႆထၢပ်ႈၼႃႇ ၼႆၵေႃႈ ႁဝ်းဝႃႈၼႃႇ။ ပေႃးပၼ်ႁႃၼႆႉၵေႃႈ မၼ်းလၢႆၸၼ်ႉလၢႆထၢပ်ႈၼႃႇ မၼ်းသွၼ်ႉၵၼ်လၢႆမဵဝ်းလၢႆမဵဝ်းၼႃႇၼႆ။ ၸၢဝ်းၶိူဝ်းၼႂ်းမိူင်းတႆးၼႆႉ လိူဝ်ၼၼ်ႉၵေႃႈ သမ်ႉ လိူဝ်ႁေ ဢၸူဝ်းယႃႉမိၼ်းဢွင်ႇလၢႆႇ ဢၸူဝ်းယႃႉသိုၵ်းႁဝ်း NUG ၸုမ်းလူင်ၼႆႉ ၵမ်းလိူဝ်ၼႃႇ မီးၸုမ်းဢွၼ်ႇၸုမ်းဢိၼ်းထႅင်ႈ ဢၼ်ပဵၼ်လတ်းၼႆႉ ဢၼ်ပဵၼ်မိူင်းၼႆႉ ဢၼ်ပဵၼ်ၼႆႉ မီးယူႇပႅတ်ႇၸုမ်းၼႆႉၼႃႇ မီးယူႇပႅတ်ႇမိူင်းၼႆႉ ပႅတ်ႇလတ်းၼႆႉ ပႅတ်ႇတိူင်းၼႆႉႁႃႉ ၼႆႉ မိူင်းၼၼ်ႉၼႆႉ ဢၼ်ပဵၼ်ၵုမ်ႇၸုမ်းယိပ်းၵွင်ႈ ၸုမ်းၸၢဝ်းၶိူဝ်းၼႆႉ မီးပဵၼ် 105 ၸုမ်းၼႆႉၼႃႇ။ ၼႆႉမၼ်းငၢႆႈငၢႆႈၼႆႉ ပၼ်ႁႃၼႆႉ မၼ်းၼမ်ၼႃႇလႃႈ ၸိူင်ႉၼႆၵေႃႈ မၼ်းသုၵ်ႉယုင်ႈမူတ်းဢႃႈၼႆႉၼႃႇ။ မိူင်းတႆးၼႆႉ ဝႃႈမႃးဝူၼ်ႉၸိူင်ႉၼႆၵေႃႈၼႃႇ ၵမ်းပေႃးလၢမ်းမႃးထိုင်လွင်ႈၸၢဝ်းၶိူဝ်းၸိူင်ႉၼႆၵေႃႈ ၵမ်းပႅတ်ႇမိူင်းဢၼ်ၼၼ်ႉ မီးမိူင်းလၢႆလၢႆ မိူင်းလၢႆလၢႆၼႆႉ မီးၼႃႇ မိူင်းၶၢင်ဝႃႈ မိူင်းတႆးဝႃႈၼႆ မိူင်းယၢင်းဝႃႈၼႆ ၸိူင်ႉၼႆပႃးၼႃႇၼႃႇ လႆႈမီး ၼႃႇ ပႅတ်ႇမိူင်းၼႆၼၼ်ႉၼႃႇ ၶဝ်ဝႃႈတႄႉ ပဵၼ်မိူင်းလၢႆလၢႆ ႁူႉဝႆႉၵႃႈ မိူင်းဢၼ်လႆႈႁူမ်ႈၵၼ်မႃးၼၼ်ႉၵႂႃႇ ဢၼ်လႆႈႁူမ်ႈၵၼ်မႃးၼၼ်ႉၵႂႃႇ ဢၼ်ၶႃႈယၢမ်ႈလၢတ်ႈၵူႈပွၵ်ႈၼၼ်ႉ ၸၢဝ်းၶိူဝ်းဢၼ်ၵူႈပွၵ်ႈၼၼ်ႉ ပဵၼ်ၸိူင်ႉၼၼ်ၵႂႃႇ ဢၼ်ၼႆႉ ပေႃးထိုင်ၶိင်ႇယၢမ်းၼၼ်ႉမႃး မၼ်းၵေႃႈတေသုၵ်ႉဢႃႈ ၼႃႇ မၼ်းတေသုၵ်ႉဢႃႈ ပေႃးဝႃႈ ဢဝ်ႁႂ်ႈၵူၼ်းၼႂ်းမိူင်း ႁဵတ်းလႄႈ ၸတ်းၵၢၼ်ၶပ်းၶိုင်ၵႂႃႇႁင်းၵူၺ်းၼႆတႄႉ မၼ်းတေသုၵ်ႉဢႃႈ မၼ်းတေပေႃးဢမ်ႇၸႂ်ႈ မိူင်းတၢင်းၼွၵ်ႈပိူၼ်ႈမႃးၸွႆႈမႃးၶိုင်တႄႉၼႃႇ ႁႂ်ႈမၼ်းမီးသိုၵ်း ႁႂ်ႈမီးသင်ႁႂ်ႈမႃးၶိုင် မိူၼ်ၼင်ႇမိူဝ်ႈၵႆႈၼၼ်ႉၼႃႇ ၶဝ်ဝႃႈတီႈမိူင်း ၶိုၼ်ႈၵႂႃႇတီႈလေႇပႃႇၼွၼ်ႇဢိတ်းၼႆႉ ဢိတ်ႇသရေးဢိတ်းၼႆႉ တီႈမိူင်းဢိတ်ႇသရေးၼႆႉ မၼ်း မိူင်းလေႇပႃႇၼွၼ်ႇၼႆႉ မၼ်းမီးသိုၵ်းၵမ်ႇၽႃႇဝႆႉ ဝႆႉၼၼ်ႉ သိုၵ်း UN ၼၼ်ႉ ပိူၼ်ႈၸတ်းမႃးၼၼ်ႉ မီးယူႇမိုၼ်ႇ မီးပဵၼ်မိုၼ်ႇၼႃႇ မိုၼ်ႇပၢႆၼႆႉ မိုၼ်ႇၼႆႉ 10,000 ၼႆလႄႈ ဢဝ်ဝႃႈၼႆလႄႈ ၼႂ်းမိုၼ်ႇၼႆႉ ယၢင်ႇသိုၵ်းၶဝ်ၼႆႉ မီး 700 ၵမ်းၼႆႉ ဢၼ်ဢိတ်ႇသရေးၶဝ်ၵေႃႈ ပွႆႇမၢၵ်ႇၸိူဝ်းၼၼ်ႉၼႆႉ မၼ်းၵႂႃႇတိူဝ်ႉၺႃးၼၼ်ႉၼႃႇ ၵႂႃႇတိူဝ်ႉၺႃးဝၢတ်ႇၸဵပ်းၼၼ်ႉၼႃႇ တီႈဢၼ်သိုၵ်းၵမ်ႇၽႃႇၶဝ်ယူႇ ဢၼ် UN ၸတ်းမႃးယူႇၼၼ်ႉၵေႃႈ ၵႂႃႇတိူဝ်ႉၺႃး ၵႂႃႇမၢတ်ႇၸဵပ်းမႃးၼၼ်ႉၼႃႇ ပိူၼ်ႈၵႂႃႇပၼ် ပိူၼ်ႈၵႂႃႇၶုမ်ထိင်းပၼ်လွင်ႈၵတ်းယဵၼ် ဢိတ်ႇသရေးဝႃႈ ႁႂ်ႈၶၢႆႉၵႂႃႇ ႁေ ႁဝ်းတေၵႂႃႇပွႆႇမၢၵ်ႇထိထိ သမ်ႉၵႂႃႇသင်ႇဝႃႈၼႆ ႁင်းသိုၵ်းၶွင် UN ၼၼ်ႉၼႃႇ။ သိုၵ်း UN ၼႆႉၵေႃႈ မၢႆထိုင်ဝႃႈ မိူင်းၼႆႉၵႃႈၼႆႉ မိူင်းၼႆႉၵႃႈၼႆႉ ၵႃႈၼႆႉ ႁေၵေႃႈ ပဵၼ်လုမ်းၵမ်ႇၽႃႇပိူၼ်ႈၸတ်းမႃးၼၼ်ႉၼႃႇ ၼၼ်ႉၵိၼ်ငိုၼ်းလိူၼ်ၶွင်ၸုမ်းၵမ်ႇၽႃႇၼၼ်ႉၼႃႇ ၼၼ်ႉ ၵူၼ်းပႅင်ႇသဵတ်ႈၼႆႉ မီးယူႇ 700 ၵႂႃႇၼၼ်ႉၼႃႇ။ လိူဝ်ၼၼ်ႉၵေႃႈ ပဵၼ်မိူင်းလၢႆလၢႆႁူႉၼၼ်ႉၼႃႇ လႄႈၸိူဝ်းၼၼ်ႉၼႃႇ မၼ်းတိုၵ်ႉၵိုၵ်းၸိူဝ်းၼၼ်ႉၼႃႇ။ ယဝ်ႉလႄႈ ၸွင်ႇဝႃႈ ၵူၼ်းလူင် မႃးၶရွင်းၼႆႉၼႃႇ မႃးၶရွင်းၼႆႉၼႃႇ ဢၼ်ပဵၼ်တိတ်းၼၼ်ႉ ဢၼ်ပဵၼ်တမ်ႇမတႃႉၶဝ်ၼၼ်ႉ ၸွင်ႇဝႃႈၸိူင်ႉၼၼ်ႁဵင် ၵွပ်ႈပိူဝ်ႈတႄႉ ၶိုၵ်ႉၵူၼ်းၶဝ်မီးဝႆႉၼၼ်ႉၼႃႇၼႆႉၼႃႇ။ မိူဝ်ႈၵႆႈလိုမ်းလၢတ်ႈၵႂႃႇဝႃႈ ၼႂ်းလေႇပႃႇၼွၼ်ႇၼႆႉၵေႃႈ မီးသိုၵ်းၶွင် UN ယူႇ မိုၼ်ႇပၢႆၼႆ။ ဢၼ်ၼႆႉ ၵမ်းၼႆႉၶိုၼ်းလၢတ်ႈၼႄလွင်ႈဢိတ်း ၵမ်းၼႆႉၶိုၼ်းမႃးတီႈမိူင်းတႆးႁဝ်းၼႆႉလႄႈ မိူင်းႁဝ်းၼႆႉၵေႃႈ ထႅင်ႈဢိတ်းၵေႃႈ ပေႃးဝႃႈမၼ်းသုၵ်ႉသၵ်ႉႁိုဝ် မၼ်းထိုင်ၶၼ်ႈ တီႈဢၼ်ဝႃႈ ပၼ်ႁႃမၼ်းယႂ်ႇၶိုၼ်ႈ ၼမ်ၶိုၼ်ႈ ယွႆႈယမ်ႉၶိုၼ်ႈၼႆတႄႉ မၼ်းတေလႆႈမီးသိုၵ်းၸိူင်ႉၼႆမႃး သိုၵ်း UN သိုၵ်းၵမ်ႇၽႃႇ သိုၵ်းဢၼ်ပိူၼ်ႈမႃးထိင်းပၼ်ၼႆ တိုၼ်းတေလႆႈမီးဢႃႉၼႃႇ တိုၼ်းတေလႆႈမီး ထိင်းပၼ်တီႈလႂ်တီႈလႂ် ႁဵတ်းႁိုဝ်ႁဵတ်းႁိုဝ်ၼႆၼႆႉ ပေႃးထိုင်ၶိင်ႇယၢမ်းၼၼ်ႉမႃးၼႆ ၵေႃႈၶႂ်ႈဝႃႈ ႁဝ်းတႆးၼႆႉ ႁၢင်ႈႁႅၼ်းဢီႈသင်ဝႆႉၼႆၼၼ်ႉၼႃႇ။ ၶိုၼ်ႈဝႃႈလၢႆးၵဝ်ႇဢိူဝ်ႈ ၵေႃႈၼႂ်းၸိူင်ႉယၢမ်းဝႃႈၼၼ်ႉၼႃႇ ႁဝ်းႁၢင်ႈႁႅၼ်းဢီႈသင်ဝႆႉ ႁဝ်းတဵမ်တူဝ်ႁဝ်းၸိူင်ႉႁိုဝ်ဝႆႉ ၵူၼ်းတႆးႁဝ်း ပွတ်းႁွင်ႇပွတ်းၸၢၼ်း ပွတ်းၸၢၼ်းၼႆႉ ၽၢႆႇၵၢၼ်မိူင်း ၽၢႆႇတူင်ႇဝူင်းၵူၼ်းၼႆႉ ၽၢႆႇသင်ၶူမ်းၼႆႉ ဢၼ်ၵူၼ်းမိူင်းႁဝ်း ႁႂ်ႈပေႃးၸမ်ၸႂ်ၵၼ် ၵူၼ်းတီႈ တၢင်း ပွတ်းႁွင်ႇပွတ်းၸၢၼ်း ပွတ်းတူၵ်းပွတ်းဢွၵ်ႇ ၵူႈတီႈတီႈၼႆႉ ၼင်ႇႁိုဝ်လႄႈ ၵူၼ်းမိူင်းတေၸမ်ၸႂ်ၵၼ်ၼၼ်ႉ ႁဝ်းတေလႆႈႁဵတ်းႁိုဝ် ႁဝ်းတေႁၢင်ႈႁႅၼ်းဝႆႉၸိူင်ႉႁိုဝ် ႁဝ်းတေၵပ်းသိုပ်ႇၵၼ်ၸိူင်ႉႁိုဝ် ပေႃးဝႃႈ လုမ်ႈၾႃႉပိူၼ်ႈမႃး ၵူၼ်းမိူင်းတၢင်းၼွၵ်ႈပိူၼ်ႈမႃး ပိူၼ်ႈမီးမူႇမီးပိူင်ႁေမႃး မႃးႁႃ မႃးႁႃ မႃးတေမႃးၶပ်းၶိုင်ပၼ်လွင်ႈဝၢၼ်ႈလွင်ႈမိူင်းႁဝ်း ႁဝ်းတေလႆႈႁဵတ်းၸိူင်ႉႁိုဝ် ႁဝ်းတေၶိုင်ၸိူင်ႉႁိုဝ် တေႁူမ်ႈၵၼ်ၸိူင်ႉႁိုဝ် ဢၼ်ၼႆႉႁဝ်းၵေႃႈလူဝ်ႇႁၢင်ႈႁႅၼ်းဝႆႉ။ ၵူၼ်းႁဝ်းၼႆႉ ၵူႈတီႈၼႆႉ ပိူၼ်ႈမႃးထိုင်ၼႆႉ ပိူၼ်ႈမႃးထိုင်ၵဵင်းတုင်ၼႆႉ ပိူၼ်ႈမႃးထိုင်မိူင်းယၢင်းၼႆႉ ပိူၼ်ႈမႃးထိုင်လႃႈသဵဝ်ႈၼႆႉ ပိူၼ်ႈမႃးထိုင်ၵႃႈလႂ်ၵႃႈလဵဝ်ၼႆႉ ၸုမ်းယိပ်းၵွင်ႈၵၢင်ႇပဵၼ်မဵဝ်း ၸုမ်းၵူၼ်းမိူင်းပဵၼ်မဵဝ်း ၵူၼ်းမိူင်းလူဝ်ႇၽွမ်ႉမၼ်းၸိူင်ႉႁိုဝ် ၽၢႆႇၵၢၼ်မိူင်းလူဝ်ႇၽွမ်ႉမၼ်းၸိူင်ႉႁိုဝ် ႁဝ်းလူဝ်ႇၶိုင်ၸိူင်ႉႁိုဝ်ၼႆႉ ဢၼ်ၼႆႉၵေႃႈ ႁဝ်းၵေႃႈလူဝ်ႇၶဝ်ႈၵၼ်ၶႃႈၼႃႇ။ တႆးႁဝ်းတႄႉ ၼမ်ဢူၺ်းၼမ်လႄႈ တင်းၼမ်လႄႈ ၵူၺ်းၼႃႇ မၼ်းပဵၼ်ယွမ်ႇၽႂ်ယွမ်ႇမၼ်း ၵူဝ်ႁဝ်းဢမ်ႇၶဝ်ႈၵၼ် ၵူဝ်ႁဝ်းဢမ်ႇလႆႈ ၵပ်းသိုပ်ႇၵပ်းသၢၼ်ၵၼ် ႁၢင်ႈႁႅၼ်းၵၢၼ်ႁဝ်း ႁႂ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉ ပိူၼ်ႈၵေႃႈႁွင်ႉႁဝ်းဝႃႈ ပဵၼ်မိူင်းတႆးလတ်ႉၶျၢၼ်းၼႆၼၼ်ႉၼႃႇ။ ထႆးၶဝ်ဝႃႈလတ်ႉၶျၢၼ်း ၶႂၢမ်းဝႃႈလတ်ႉၶျၢၼ်းၶွင်ႁဝ်းၼႆႉ ပိုၼ်ႉတီႈၶွင်လတ်ႉၶျၢၼ်းၼႆႉ မီးၵႃႈလႂ်လၢႆလၢႆ ၶွပ်ႇၶဵတ်ႇမၼ်းၵႃႈႁိုဝ် ၼႂ်းၸႄႈတွၼ်ႈဢၼ်ၼႆႉ ၼႂ်းၸႄႈဝဵင်းဢၼ်ၼႆႉ ႁဝ်းၵုမ်းထိင်းယူႇၸိူင်ႉႁိုဝ် ႁဝ်းၽွမ်ႉသဵင်ပဵင်းပၢၵ်ႇၵၼ်ၸိူင်ႉႁိုဝ် ႁဝ်းႁၢင်ႈႁႅၼ်းၽၢႆႇၵၢၼ်မိူင်းၸိူင်ႉႁိုဝ် ၽၢႆႇတူင်ႇဝူင်းၵူၼ်းၸိူင်ႉႁိုဝ် ဢၼ်ၼႆႉ ႁဝ်းလူဝ်ႇႁၢင်ႈႁႅၼ်း ႁဝ်းလူဝ်ႇၶိုင်ဝႆႉၼႃႇ တီႈႁဝ်းလူဝ်ႇႁူႉဝႆႉၼၼ်ႉၼႃႇ။ ပေႃးထိုင်ၶိင်ႇယၢမ်းၼၼ်ႉမႃး ၶိင်ႇယၢမ်းဢၼ်ပိူၼ်ႈၶဝ်ႈမႃးႁိုဝ် လူဝ်ႇမႃးထၢမ်ႁႃၸၢဝ်းၵိူဝ်းၼၼ်ႉ ဢၼ်ၼႆႉပိူၼ်ႈယူႇၵၼ်ၵႃႈၼႆႉၼႆႉ ပေႃးဢမ်ႇလႆႈႁၢင်ႈႁႅၼ်းႁၢင်ႈဝႆႉၼႆၵေႃႈ ဢၼ်ပိူၼ်ႈလႅတ်း ဢၼ်ပိူၼ်ႈၸၢဝ်း ဢၼ်ပိူၼ်ႈႁၢင်ႈႁႅၼ်းဝႆႉၼႆႉ ပိူၼ်ႈဢမ်ႇၸႂ်ႈၵူၼ်းႁၢင်ႈ ပိူၼ်ႈပဵၼ်ၵူၼ်းၶႅၵ်ႇၵူၼ်းသင်ႇၵူၺ်း မိူဝ်ႈၸဝ်ႉၼႆႉ ပိူၼ်ႈၸၢင်ႈမႃးလႆႈပိုၼ်ႉတီႈၼိူဝ်ႁဝ်း ပိူၼ်ႈၸၢင်ႈမႃးယိင်ႈယႂ်ႇၼိူဝ်ႁဝ်း ႁဝ်းတေလႆႈၸၢင်ႈတေလႆႈမႃးထွမ်ႇၵႂၢမ်းသင်ႇပိူၼ်ႈ မိူၼ်ၼင်ႇမိူဝ်ႈလဵဝ်ပဵၼ်ယူႇၸိူင်ႉၼႆၼႃႇ။ ဢၼ်ပႃးပွတ်းႁွင်ႇၼႆႉ ၵူဝ်းၵၢင်ႉ ဢၼ်ဝႃႈၵူဝ်းၵၢင်ႉ မၼ်းမီးႁၢင်ႈၵႃႈႁိုဝ် ပဵၼ်ၵူဝ်းၵၢင်ႉၼႆၵေႃႈ ပဵၼ်ၶႄႇမႃးယွၼ်း ပဵၼ်ၸိူဝ်ႉသၢႆၶႄႇ လုၵ်ႈမိူင်းၶႄႇ ပိူၼ်ႈမႃးယူႇတၢင်းလဝ်ႉၵၢႆႇၸိူဝ်းၼႆႉႁေၵေႃႈ မႃးပိုင်ႈဢိင်ယူႇၼႂ်းတႂ်ႈၸဝ်ႈၾႃႉႁေၵေႃႈ ႁိုင်လႃႇၵူၺ်းၼႃႇ ပၢႆးမၢၵ်ႈမီးပိူၼ်ႈ ပၢႆးႁူႉပိူၼ်ႈ ပိူၼ်ႈၽွမ်ႉသဵင်မဵင်းပၢၵ်ႇၵၼ် သင်သင် ႁေၵေႃႈ ပဵၼ်မႃးႁေၼႆႉ ၵမ်းၼႆႉၵေႃႈ ၶဝ်မႃးတေဝႃႈ ဢၼ်ၼႆႉပဵၼ်ပွတ်းႁဝ်းဢုပ်ႉပိူင်ႇၼႃႇ ႁဝ်းလူဝ်ႇပဵၼ်လတ်းဢၼ်ၼိုင်ႈ ႁဝ်းလူဝ်ႇပဵၼ်မိူင်းဢၼ်ၼိုင်ႈ ၵမ်းၼႆႉ ၶဝ်ၼႆႉၶႂ်ႈဝႃႈၼႆၵေႃႈ တေဝႃႈမႃးၼႃႇ ၼႆႉ ပေႃးဝႃႈ ပိုၼ်ႉတီႈသင်သင် ပေႃးႁဝ်းတၢၼ်ႇလႆႈ ႁဝ်းတၢၼ်ႇယူႇလႆႈၵႃႈၼၼ်ႉ ႁဵတ်းၵႃႈၼၼ်ႉၼႆ ႁဝ်းဢမ်ႇႁဵတ်းၼႆၵေႃႈ မဵဝ်းၼႆႉၵေႃႈ တင်ႈပဵၼ်ၶွင်ပိူၼ်ႈၶိုၼ်ႈမႃးၼႃႇ။ ႁဝ်းယူႇႁူမ်ႈၵၼ် ယူႇႁူမ်ႈၵၼ်ၸိူင်ႉႁိုဝ်ၼႆ ၶႃႈမႃး ၾႅတ်ႇတရႄႇ ဢၼ်ဝႃႈၼၼ်ႉ ၾႅတ်ႇတရႄႇၼၼ်ႉ တေလႆႈယူႇႁူမ်ႈၵၼ်ၸိူင်ႉႁိုဝ် ၵႂၢမ်းတေလႆႈၸႂ်ႉ ၵႂၢမ်းသင်တေလႆႈႁဵတ်းႁိုဝ် ဝႃႈတေမီးမႃး ႁူဝ်ယွႆႈ တေမီးမႃး တီႈၼႆႈၼႃႇ ၵၢၼ်ဝၢၼ်ႈၵၢၼ်မိူင်းၼႆႉ ဢၼ်ၸိူဝ်းၼႆႉ ႁဝ်းၵေႃႈလူဝ်ႇလဵပ်ႈႁဵၼ်း လူဝ်ႇႁူႉဝႆႉၼႃႇ။ ပေႃးထိုင်ပိူၼ်ႈထၢမ်မႃး ၸိူဝ်းၼႆႉ သူႁၢင်ႈႁႅၼ်းဝႆႉၸိူင်ႉႁိုဝ် မဵဝ်းၼႆႉ သူမီး ၸွင်ႇသူမီး သူဢီႈၼႆ ႁဝ်းလူဝ်ႇလႆႈၶႂ်ႈၸၢင်ႈၵူႈတီႈၼၼ်ႉၼႃႇ ၵူႈၸိူဝ်ႉၵူႈမဵဝ်းၼႆႉ ႁဝ်းလူဝ်ႇလႆႈၶႂ်ႈၸၢင်ႈၵူႈတီႈၼၼ်ႉၼႃႇ။ ဢမ်ႇၸႂ်ႈၵူၼ်းတႆးတင်းမိူင်း သမ်ႉတေလႆႈၵႂႃႇသွၼ်လိၵ်ႈ ၵႂႃႇလႆႈၸွမ်းၽႃႇသႃႇ ဢၼ်ၵူၼ်းမႃးႁဵတ်းၶႅၵ်ႇဝႆႉၼႆႉ မၼ်းဢမ်ႇၸႂ်ႈလၢႆးလႄႈ မဵဝ်းၼႆႉ မၼ်းဢမ်ႇၸႂ်ႈႁဵတ်းဢီႈဢွတ်းလႄႈၼႆႉ ၼႃႇ။ မိူဝ်ႈလဵဝ်ၼႆႉ ႁဝ်းတေပိုင်ႈဢိင်ၽႂ်ၼႆႉ မၼ်းဢမ်ႇပိုင်ႈဢိင်ၽႂ်လႆႈ၊ ႁဝ်းတေပိုင်ႈဢိင်သိုၵ်းၼႆၵေႃႈ မၼ်းပိုင်ႈဢိင်လႆႈသုၼ်ႇၼိုင်ႈ၊ ႁဝ်းၸႂ်ယႂ်ႇလႆႈ သုၼ်ႇၼိုင်ႈ ပုၼ်ႈၼိုင်ႈ ဢိတ်းၼိုင်ႈ ဢၼ်ယူႇၵႃႈၼၼ်ႉၼၼ်ႉ ပိုၼ်ႉတီႈၵႃႈၼၼ်ႉၼၼ်ႉ ႁဵတ်းၵၢၼ်ယူႇၵႃႈၼၼ်ႉၼၼ်ႉ လူဝ်ႇၶိုင်ၸိူင်ႉၼႆ လူဝ်ႇယူႇၸွမ်းငဝ်းလၢႆး ယူႇၵပ်းသိုပ်ႇတၢင်းတၢင်း ႁဵတ်းၼၼ်ႁဵတ်းၼႆယူႇၼႆ။ မၼ်းၼၼ်ႉၵေႃႈ မၼ်းငၢႆႈငၢႆႈယဝ်ႉၵေႃႈ ၶဝ် ဢၼ်ၶဝ်ယူႇၼႂ်းပိုၼ်ႉတီႈၼၼ်ႉၵေႃႈ ၼႃႇ လွင်ႈႁိုၵ်းလွင်ႈႁၢႆႉ ၵိူတ်ႇၶိုၼ်ႈမႃး ၼႂ်းၵႄႈၼႂ်းၵၢင် မီးၵူၼ်းယိပ်းၵွင်ႈလၢႆမူႇလၢႆၸုမ်းၼႆ ၶဝ်ၵေႃႈ တေလႆႈၵႂႃႇပရသၢၼ်ငၢၼ်း ၵပ်းသိုပ်ႇၽၢႆႇႁႂ်ႈလႆႈ ႁႂ်ႈပေႃးငၢႆႈ ႁႂ်ႈပေႃးလူမ် ႁႂ်ႈပေႃးယူႇလႆႈ ႁႂ်ႈယႃႇပေႃးလႆႈပဵၼ်ပၢင်တိုၵ်းပၢင်ၶႃႈၵၼ်ၵႅင်ၵၼ်ၼႆၵေႃႈ ၶဝ်ၵေႃႈ တေၶတ်းၸႂ်ႁင်းၽႂ်ႁင်းမၼ်းယူႇၶႃႈၼႃႇ။ ဢၼ်ၼၼ်ႉၼႃႇ ၽၢႆႇၵၢၼ်သိုၵ်း ၽၢႆႇၵၢၼ်မိူင်း ၵူၼ်းမိူင်းႁဝ်း ႁႂ်ႈမေႃတိုၼ်ႇတူဝ်မႃး ႁူႉတေမေႃတိုၼ်ႇတူဝ် တႄႇတီႈလႂ်လႄႈ မိူဝ်ႈလဵဝ်ၼႆႉ ႁဝ်းလူဝ်ႇမေႃတႄႇတီႈလႂ် ႁဝ်းလူဝ်ႇၶိုင်ၸိူင်ႉႁိုဝ် ႁဝ်းလူဝ်ႇႁၢင်ႈႁႅၼ်းသေ ၽွမ်ႉမၼ်းၸိူင်ႉႁိုဝ် ၼႆ ပေႃးဝႃႈ ၵုမ်ႇၵူဝ် ၵုမ်ႇပၢႆႈ ၵုမ်ႇ ဝႃႈ ၵူၼ်းမိူင်းၵႃႈၼႆႉ မႆႈၸႂ် တုၵ်ႉၶ ၵူဝ်ပဵၼ်ပၢင်တိုၵ်း ၵူဝ်ပဵၼ်ဢၼ်ၼႆႉၼႆ ႁဝ်းဢဝ်ပၢႆႁဵတ်ႇ တီႈမၼ်းပဵၼ်ယဝ်ႉ ႁႂ်ႈၵူဝ်ဝႆႉၼႃႇ။ ၵူၺ်းႁူႉၼႃႇ ႁဝ်းၵူဝ် ဢၼ်ၵူဝ်ၼႆႉ ၽႂ်ၵေႃႈၵူဝ်ၵႃႈၼႃႇ။ ၵူၺ်းၵႃႈ ဢၼ်ႁဝ်းၵူဝ်လႄႈ ႁဝ်းလူဝ်ႇၶိုၼ်းတေႃႇသူႈၶိုၼ်း ႁဝ်းလူဝ်ႇၶိုၼ်း ဢၼ်ၼႆႉ ဢမ်ႇၸႂ်ႈ လူဝ်ႇဢွၼ်ၵၼ်လူမ်ႈတေႃႇသူႈၶိုၼ်း။ လွင်ႈလၢႆးလီၵေႃႈလီ လၢႆးပိူၼ်ႈမႃးလၢႆးလႂ် ႁဝ်းၵေႃႈၵႂႃႇလၢႆးၼၼ်ႉ ႁႂ်ႈတီႈႁဝ်းလူဝ်ႇမီးၵူႈမဵဝ်းၼၼ်ႉၼႃႇ။ ဢၼ်ၼႆႉ ႁဝ်းဢမ်ႇယၢၼ်လွတ်ႈလႆႈလႄႈၼႆႉ ပေႃးႁဝ်းတေဢၢၼ်းႁဵတ်းဝၢၼ်ႈႁဵတ်းမိူင်း ႁဵတ်းၸိူဝ်ႉႁဵတ်းၶိူဝ်း ႁဵတ်းပဵၼ်ႁဝ်းလႄႈ ႁဝ်းၵေႃႈလူဝ်ႇဢုပ်ႇၵၼ် ႁဝ်းလူဝ်ႇ ထိုင်ၼႃႇ လူဝ်ႇတိတ်း လူဝ်ႇၸွမ်းထွမ်ႇၶၢဝ်ႇဝၢၼ်ႈၶၢဝ်ႇမိူင်း ဢၼ်ၵဵဝ်ႇၵပ်းမိူင်းႁဝ်းၸိူင်ႉႁိုဝ် ပိူၼ်ႈၶိုင်ၸိူင်ႉႁိုဝ်ၼႆ ႁဝ်းလူဝ်ႇမီးၸိူင်ႉႁိုဝ် ပိူၼ်ႈတေၶဝ်ႈမႃးၸိူင်ႉႁိုဝ်ၼႆ ဝၢင်းမဵဝ်းၼႆႉ ပေႃးႁဝ်းဢမ်ႇႁၢင်ႈႁႅၼ်းႁၢင်ႈယူႇ ႁႂ်ႈပိူၼ်ႈမႃးႁဵတ်းပၼ်ႁဝ်း ၽႂ်မႃးႁဵတ်းတေႃႇ ႁႂ်ႈပိူၼ်ႈမႃးၸီႉၼႄႁဝ်း ပိူၼ်ႈၸီႉၼႄလေႃႇ ႁဝ်းၼႆႉလူဝ်ႇတုၵ်ႉဢဝ် လူဝ်ႇယွၼ်းဢဝ် လူဝ်ႇႁဵတ်းဢဝ်ၼႆၼႃႇ မိူၼ်ၼင်ႇလုၵ်ႈဢွၼ်ႇၶႂ်ႈလႆႈ တၢင်းၵိၼ်ၼႃႇ ၶႂ်ႈလႆႈၶွင်လဵၼ်ႈၼၼ်ႉၼႃႇ ပေႃးဝႃႈဢမ်ႇတုၵ်ႉဢမ်ႇယွၼ်း ဢမ်ႇဝႃႈဢမ်ႇၸၼ်ႉ ႁႂ်ႈပိူၼ်ႈဝႃႈလႆႈႁူႉၸွမ်း ၵူႈတီႈ ဢၼ်ၼႆႉ ႁဝ်းထုၵ်ႇမႅၼ်ႈၼႆ ႁဝ်းၸိုဝ်ႈၸႂ်ႈ ႁဝ်းလူဝ်ႇမႅၼ်ႈၼႆ မႅၼ်ႈၼႆ ႁဝ်းလူဝ်ႇႁဵတ်း ႁဝ်းလူဝ်ႇၶိုင် ႁဝ်းလူဝ်ႇလူမ်ႈၵၼ် ႁႂ်ႈပေႃးၶိုတ်းတၼ်းၵူႈမဵဝ်း ၼႆၼၼ်ႉၼႃႇ။ ၵမ်းၼႆႉ ႁဝ်းယူႇ ႁဝ်းဝၢင်းမဵဝ်းၼႆႉ မိူၼ်ၼင်ႇ ၸုမ်းၸၢဝ်းၶိူဝ်း ၸုမ်းၵွင်ႈၵၢင်ႇ ဢၼ်ယိပ်းယူႇၼႂ်းတီႈ ပူၼ်ႉမႃး တႅၼ်းဝႃႈ သၢမ်ပီႈၼွင်ႉ သီႇပီႈၼွင်ႉ သင်သင်ၸိူဝ်းၼႆႉၼႆ မိူၼ်ၼင်ႇ ၵူဝ်းၵၢင်ႉၼႆႉ ၸုမ်း MNDAA မၼ်းၼႆႉ MNDAA M ၼႆႉၵေႃႈပဵၼ်မၢၼ်ႈၼႃႇ။ ဢီႈသင်ၵေႃႈ မီးဢၼ်ၼၼ်ႉ ၽႃႇသႃႇဢင်းၵိတ်ႉ မၼ်းၵေႃႈမိူၼ်ၼင်ႇပဵၼ် မၼ်းပဵၼ်ၸုမ်းၼႂ်းမိူင်းမၢၼ်ႈ ၸုမ်းႁေပဵၼ်ၶိူဝ်းႁေ ၶႂ်ႈဝႃႈၸိူင်ႉၼၼ်ၵေႃႈဝႃႈၼၼ်ၼႃႇ။ မၼ်း ဢဝ်ပိူင်မၼ်းဝႃႈလႆႈ မၼ်းၵဵဝ်ႇၵၼ်တင်းၶႄႇလႅင်ဢိတ်းၼႃႇ မၼ်းၵဵဝ်ႇတင်းမိူင်းၶႄႇဢိတ်း။ သူယႃႇပေၵႂႃႇထၢင်ႇဝႃႈ ၶႄႇမိူၼ်ၵၼ်ၵူၺ်း မၼ်းၵေႃႈပဵၼ်ၶႄႇလႅင်ၼၼ်ႉၼႃႇ ပဵၼ်ၶႄႇ ပီႇၵိၼ်းၼၼ်ႉၼႃႇ ပဵၼ်ၶႄႇမိူင်းၶႄႇၼၼ်ႉၼႃႇ ဢၼ်ၼၼ်ႉၶဝ်ပဵၼ်ဢၼ်လဵဝ်ၵၼ် ဢၼ်ၼၼ်ႉၶဝ်လႆႈမႃးဢုပ်ႇဝႃႈ ၶႂ်ႈၶဝ်ဢုပ်ႇၵေႃႈဢုပ်ႇပႆလႄႈ မၼ်းၸႂ်ႈၸိူင်ႉၼၼ် ႁဝ်းၶိတ်းၵၼ်လႆႈငၢႆႈငၢႆႈ။ မၢင်ၵေႃႉတႄႉ မၼ်းၵေႃႈလူဝ်ႇၸိူင်ႉၼၼ်ၵူၺ်း။ ၶႄႇဢုပ်ႇၵေႃႈဢုပ်ႇလႃႈ ၽႂ်ဢုပ်ႇၵေႃႈဢုပ်ႇလႃႈ ယႃႇပေႁႂ်ႈသုၵ်ႉသၵ်ႉၵူၺ်း ယႃႇပေႁႂ်ႈႁဝ်းၵႃႉၶၢႆလီၵေႃႈ လီဝႃႈ ႁႂ်ႈမႃးဢွၼ်ႁဝ်းႁဵတ်းႁဝ်းသၢင်ႈ ၸိူင်ႉၼႆဢႃႈ။ မၢင်ၵေႃႉဝႃႈၸိူင်ႉၼၼ် မၼ်းၸႂ်ႈၸိူင်ႉၼၼ် မၼ်းငၢႆႈၸိူင်ႉသူဝႃႈ ၶႄႇမိူင်းၶႄႇၵေႃႈ ၶဝ်ႁၼ်ထိုင်ၶႄႇ ၵူဝ်းၵၢင်ႉၼႆႉၵေႃႈ ပဵၼ်မၢၼ်ႈၼႆၵေႃႈ ၼၼ်ႉ ပိူင်ၼႆႉလႄႈ ပဵၼ်ၸိူင်ႉၼၼ်ၵေႃႈ ၼၼ်ႉ ၵူၺ်းၼႃႇ မၼ်းပဵၼ်ၸိူဝ်ႉသၢႆၶႄႇ ႁဵတ်းလႄႈပဵၼ်မိူင်းမၢၼ်ႈ ပေႃးၵႂႃႇတၢင်းၼွၵ်ႈ ပိူၼ်ႈႁွင်ႉပဵၼ်ၵူၼ်းမိူင်းမၢၼ်ႈမူတ်းဢႃႈၼၼ်ႉ ပိူၼ်ႈႁွင်ႉပဵၼ်ၵူၼ်းမိူင်းမၢၼ်ႈမူတ်းဢႃႈၼၼ်ႉ ဢၼ်ပဵၼ်ၶႄႇၵေႃႈယဝ်ႉ ပဵၼ်ၵလႃးၵေႃႈယဝ်ႉ ပဵၼ်ယၢင်ႇယဝ်ႉ ဢၼ်ယူႇၼႂ်းမိူင်းမၢၼ်ႈၸိူဝ်းၼႆႉၼႆႉၼႃႇ ၼႂ်းမိူင်းႁူမ်ႈတုမ်ၼႆႉလႄႈ ဝႃႈဢၼ် ႁူမ်ႈတုမ်ၵူၺ်းၼႃႇ ႁဝ်းလႆႈဝႃႈႁူမ်ႈတုမ်ၼႆႉ မႃးၼႆႉ မၼ်းဝႃႈႁူမ်ႈတုမ်ၼေႃႈ ၸႂ်လိုၵ်ႉမၼ်းဝႃႈပဵၼ်မိူင်းမၢၼ်ႈမၼ်းၼၼ်ႉၼႃႇ ၼၼ်ႉၼႃႇ ႁဝ်းမိူင်းႁူမ်ႈတုမ်ၼႆႉ မၼ်းပဵၼ်ၸိူင်ႉၼၼ်ဝႆႉ ႁဝ်းလူဝ်ႇၶဝ်ႈၸႂ်ၸိူင်ႉၼၼ်။ ႁဝ်းၼႆႉ တိုၼ်းမီးပိုၼ်း မီးဢၵျွင်းလွင်ႈတၢင်း ဢၼ်တႃႇတေယူႇၼႂ်းမိူင်းၶွင်ႁဝ်းၼႆႉ ၼႂ်းတိူင်းၶွင်ႁဝ်းၼႆႉ လၢတ်ႈလႆႈၶႆႈၸႃႉ ၼႂ်းပႅတ်ႇတိူင်းၼႆႉ ႁဝ်းတေမီးတိူင်း ၵႂၢင်ႈၵႂၢင်ႈၶႂၢင်ၶႂၢင် ႁႂ်ႈၵေႃႈၶႅမ်ႉၵျႃႉလိူဝ်ပိူၼ်ႈ ပိုၼ်ႉတီႈၵူႈၸိူဝ်ႉၵူႈမဵဝ်း ပိုၼ်းဝႃႈသင်ဝႃႈၸိူဝ်းၼႆႉ ႁဝ်းလူဝ်ႇပဵၼ်ၵူၼ်း ႁဵတ်းလႄႈ ႁဵတ်းဢဝ်ႁႂ်ႈပေႃးၶိုတ်းၶိုတ်းတၼ်းတၼ်း ၸွမ်းၼင်ႇဢၼ်ၵႃႈဝၢၼ်ႈပၢၼ်မိူင်းလႅၵ်ႈလၢႆႈႁဵတ်းၼၼ်ၵူၺ်း မိူဝ်ႈလဵဝ်ၼႆႉ ၵူၺ်းၼႃႇ ၵူၺ်းၼႃႇ ႁဝ်းႁမ်ႉ ဢွၼ်ၵၼ်ၵူဝ်ႁေ ဢွၼ်ၵၼ်ပၢႆႈယူႇတိၵ်းတိၵ်းႁေ ဢၼ်သလႃႇၵေႃႈ ဢမ်ႇမီးၽႂ်ဢွၼ်ႁဵတ်းၼၼ်ႉၼႃႇ ဝႃႈငၢႆႈငၢႆႈၵေႃႈ မိူဝ်ႈလဵဝ်ၼႆႉ ဢွၼ်ႁဵတ်းဢွၼ်ၶိုင် ၸိူင်ႉၼၼ်ၸိူင်ႉၼႆ ႁဝ်းလူဝ်ႇႁႃ ၼႅဝ်းလူမ်ႉဢၼ်ဝႃႈၼၼ်ႉ ႁႃၼႅဝ်းႁူမ်ႈဢၼ်ဝႃႈၼၼ်ႉ မၼ်းမီးဢႃႈ မီးသင်ဢႃႈ မၼ်းမီး ႁဝ်းၵေႃႈဢမ်ႇႁူႉ မၼ်းမီး ပေႃးမီးတႄႉ မၼ်းႁဵတ်းသွင်သၢမ်ၵေႃႉ ဢမ်ႇလႆႈလႄႈၼႃႇ မၼ်းဢဝ်သူၼ်းတုမ်ၼႃႇ ၵူႈတီႈၵူႈတီႈ တွင်ႈပေႃႇပဵၼ်မႃး ၼႃႇ ဝၼ်းၼၼ်ႉ တင်းပွတ်းႁွင်ႇပွတ်းၸၢၼ်းၼႆႉၵေႃႈ ႁႂ်ႈတွပ်ႇပဵၼ်မႃး ပေႃႇပဵၼ်မႃး ပေႃႇပဵၼ်မႃး ၵူႈတီႈၵူႈတီႈ ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉ ဢၼ်ၼႆႉ ပွင်ႇဝႃႈ လၢတ်ႈၶျၢၼ်ႇၼႆႉ တွင်ႇၵျီးၼႆႉ မိူင်းလူင်ဢၼ်ၼႆႉ လႃႈသဵဝ်ႈၼႆႉ မိူင်းလူင်ၼႆႉ ပွတ်းႁွင်ႇဢၼ်ၼႆႉ ၶဵင်ႇတုင်ၼႆႉ မိူင်းလူင်ပွတ်းၸၢၼ်းဢၼ်ၼႆႉ ႁႂ်ႈ မိူဝ်ႈလဵဝ်ၼႆႉ လုမ်ႈၾႃႉတႄႉ ပိူၼ်ႈႁၼ်ထိုင်ဝႃႈၸိူင်ႉၼႆ ပေႃးပိူၼ်ႈ လႃႈသဵဝ်ႈၼႆႉ လင်ၼႃႇလူး ထိုင်လုမ်ႈၾႃႉမူတ်းယဝ်ႉၼႃႇ ပၢတ်ႈပူၼ်ႉၼႆႉၼႃႇ ထိုင်လုမ်ႈၾႃႉမူတ်း ပိူၼ်ႈဝႃႈ လႃႈသဵဝ်ႈ ပဵၼ်မိူင်းယႂ်ႇ မိူင်းလူင် ပွတ်းႁွင်ႇၶွင်တႆးၼႆႉ ပိူၼ်ႈဝႃႈၼႆၵမ်းလဵဝ်ၼႆႉ ပိူၼ်ႈၵႂၢမ်းၶေႃႈၼႆႉ ပိူၼ်ႈပႅတ်ႈၶႃႈမၢတ်ႈတႆးၼႆႉၼႃႇ လၢတ်ႈၶျၢၼ်ႇၼႆႉၼႃႇ ပိူၼ်ႈယင်းဝႃႈ မိူင်းလူင်ပွတ်းႁွင်ႇၶွင်တႆးၼႆႉ ပိူၼ်ႈဝႃႈၼႆ တီႈ ပိူၼ်ႈဝႃႈႁဝ်း ပိူၼ်ႈၼႆႉဝႃႈ မၵ်းမၼ်ႈပဵၼ်မိူင်းလူင်ၶွင်ႁဝ်း ပွတ်းႁွင်ႇႁဝ်းဝႃႈၼၼ်။ ပေႃးပွတ်းၸၢၼ်းၼႆၵေႃႈ ပွတ်းဢွၵ်ႇၼႆၵေႃႈ ၵဵင်းတုင်ၼႆႉ ပိူၼ်ႈဝႃႈပဵၼ်မိူင်းလူင်ႁဝ်း ပွတ်းတွင်ႇၵျီးၼႆၵေႃႈ ပွတ်းတၢင်းလႂ် ပွတ်းတူၵ်းဢႃႈ ပွတ်းတူၵ်းၼႆၵေႃႈဝႃႈလႄႈ ပိူၼ်ႈဝႃႈၸိူင်ႉၼႆယဝ်ႉ ၼၼ်ႉၵေႃႈပဵၼ်ၸိူင်ႉၼၼ်တႄႉ ပဵၼ်ဢၼ်တႄႉၼႆ ၵူၺ်းၼႃႇ ၵူၼ်းဢၼ်တႃႇတေႁဵတ်းမၼ်းၼၼ်ႉၼႆႉ မိူဝ်ႈၼႆႉၼႃႇ ဢၼ်ႁဝ်းဝႃႈ ဢေႃႈ ပဵၼ်မိူင်းလူင်ၶွင်ႁဝ်းၼႆ ပဵၼ်ၵူၼ်းႁဝ်းၼႆၼႆႉ ပေႃးဝႃႈမိူင်းလူင်တွင်ႇၵျီးဝႃႈ မိူင်းလူင်ၵဵင်းတုင်ဝႃႈ မိူင်းလူင်လႃႈသဵဝ်ႈဝႃႈ သၢမ်ၶႃၵဵင်းလူင်ၼႆႉ ၵူၼ်းဢၼ်ယူႇႁိမ်းႁွမ်းၸမ်ၸိုင်ႈမုၼ်ၼႂ်းၵႄႈၵၢင် တင်းမူတ်းၼႆႉ ပဵၼ်ဢၼ်ၼိုင်ႈဢၼ်လဵဝ်ၵၼ် ၽွမ်ႉၵၼ် တႆးႁဝ်းၼႆႉ လူဝ်ႇဢွၼ်ၵၼ် ၶိုင်ၸိူဝ်းၼႃႈၵၢၼ်ႁဝ်း မိူၼ်ၵၼ်မူတ်းၼႆတႄႉ ဢၼ်ႁဝ်းထုၵ်ႇလီလႆႈၼၼ်ႉ ပေႃးဝႃႈပဵၼ်ၾႅတ်ႇတရႄႇမႃး ပဵၼ်ဢီႈသင်ဢီႈသင်မႃးၵေႃႈလီဢႃႈ ႁဝ်းလူဝ်ႇၶိုတ်း ႁဝ်းလူဝ်ႇဢုပ်ႇလႆႈ ႁဝ်းလူဝ်ႇလၢတ်ႈလႆႈ ၶႂ်ႈၸၢင်ႈ ႁဝ်းလူဝ်ႇၸွမ်းပိူင် ဢၼ်ထုၵ်ႇဢၼ်မႅၼ်ႈႁေၼႆ ႁဝ်းလၢတ်ႈၼႆ လုမ်ႈၾႃႉသင်ႁႃႉၼႆ မၼ်းၸိုဝ်ႈၸႂ်ႈမႃးၼႆတႄႉ ဢၼ်ယိပ်းၵွင်ႈတၢၼ်ႇတၢၼ်ႇတိၼ်တိၼ်ၼႆႉ ပဵၼ်ၵီႈပဵၼ်မၢင်ႁေ မၢင်ဢၼ်ၸိူဝ်းၼၼ်ႉလႄႈ မၼ်းႁၼ်ႁၢႆၵႂႃႇႁင်းၵူၺ်း ႁဵတ်းၼၼ်ၵူၺ်း ၵူၺ်းၵႃႈႁၢႆၵႂႃႇၵေႃႈ ဢမ်ႇၸႂ်ႈဝႃႈတဵၵ်းတဵင်ၵၼ်ၵေႃႈ ဢဝ်ၸွမ်းပိူင်ဝႆႉၵေႃႈ ယူႇႁႂ်ႈၽဵင်ႇပဵင်းၵၼ်ၼႆၼၼ်ႉၼႃႇ။ ႁႂ်ႈၽဵင်ႇပဵင်းၵၼ်ၼႆၼႃႇ ႁႂ်ႈၽဵင်ႇပဵင်းၵၼ် ယူႇႁႂ်ႈၼႂ်းပၵ်းပိူင်မၢႆမီႈဢၼ်လဵဝ်ၵၼ်ၼႆၼၼ်ႉၼႃႇ။ ၸိူင်ႉၼႆမၼ်းၵေႃႈလီၼႃႇလူး။ ၸႃႉ မၼ်းပဵၼ်မႃး ဢၼ်ၸိူင်ႉႁဝ်းယၢမ်ႈယူႇမႃးၸိူင်ႉၼၼ် မၼ်းၼႃႇ မိူင်းတႆး ႁဝ်းပေႃးႁဵတ်းပွႆးႁဵတ်းလၢမ်းၼႆၵေႃႈ ပီႈၼွင်ႉပလွင်ၵေႃႈႁႆႈၵွင် ပီႈၼွင်ႉတႆးႁွပ်ႇၶူဝ်းလူႇ ႁဵတ်းၼႆႁိုဝ်လႃႇ။ တႄႇဝႃႈမၼ်းယၢင်ႇၵူမ်ႈၵိုၼ်းၵၼ်ၼၼ်ႉၼႃႇၼႃႇ မၼ်းယူႇႁူမ်ႈၵၼ်မႃး ပွႆးပွႆးလၢမ်းလၢမ်းၼႆႉ မႃးၶိုၼ်းလႄႈၶိုၼ်းလႄႈ ၽႂ်ယူႇၸမ်ၽႂ်ၵေႃႈႁဵတ်းၵႂႃႇ ၸိူင်ႉၼၼ် မၼ်းပဵၼ်မႃး ၸိူင်ႉၼၼ်။ ၼင်ႇႁိုဝ်ၸိူင်ႉၼၼ် ပေႃးလႆႈသိုပ်ႇပဵၼ်ၵႂႃႇထႅင်ႈ တီႈၵႄႈၽေလႆႈ ၶႃႈလႆႈၵႅင်လႆႈမၢင်ၵၼ် ၽိတ်းၵၼ်မေႃးၵၼ် ၸိူင်ႉဢၼ်ပူၼ်ႉမႃးၸိူင်ႉၼၼ် ၼႆၼၼ်ႉၼႃႇၼႃႇ။ ႁဝ်းၵေႃႈ မၼ်းလူဝ်ႇၸိူင်ႉၼၼ်ၼၼ်ႉၼႃႇ။ ပေႃးယူႇလၢႆလၢႆႁေလႄႈ မၼ်းသုၵ်ႉၼႃႇ မိူဝ်ႈလဵဝ် ပေႃးႁဝ်းယူႇလၢႆလၢႆႁေ ပဵၼ်ၸိူင်ႉၼႆ မၼ်းပဵၼ်လႆႈလႄႈ မၢင်မဵဝ်းၼႆႉၵေႃႈ ပိူင်ပဵၼ်လၢႆးသုင်ၸၢင်ႈၶဝ်ႈမႃးၼၼ်ႉၼႃႇ။ ပေႃးလၢႆးသုင်ၸၢင်ႈၶဝ်ႈမႃး ပဵၼ်ၵီႈပဵၼ်မၢင် ပဵၼ်ၵဝ်ပဵၼ်မႂ်းၼႃႇ ၵမ်းၼၼ်ႉ ဢၼ်ၼႆႉ ပေႃးႁဝ်းၽွမ်ႉသဵင်မဵင်းပၢၵ်ႇၵၼ်ၼႆ ႁႃလၢႆးတၢင်းႁႂ်ႈမၼ်းပေႃး မီးမၢႆမီႈဢုပ်ႉပိူင်ႇ ဢၼ်လဵဝ်ၵၼ်ႁေ ယူႇၼႂ်းႁူမ်ႈလူမ်ႈၵၼ်ႁေၼႆႉ မၼ်းလႆႈလႄႈ မၼ်းလူဝ်ႇလႆႈပဵၼ်ၸိူင်ႉၼၼ်ၼၼ်ႉၼႃႇ။ ၵႂႃႇလႂ် ၶိုၼ်ႈတႂ်ႈမိူင်းလႂ်ၵေႃႈ ယႃႇပေႁႂ်ႈလႆႈၵူဝ်လႆႈႁဵၼ်းၼၼ်ႉ ႁႂ်ႈမီးမၢႆမီႈဢုပ်ႉပိူင်ႇ ပၼ်ၵူႈတီႈ ႁႂ်ႈပေႃးၼွၼ်းလပ်းၽၼ်လီ ႁႂ်ႈၽႂ်မၼ်း ၸိူင်ႉၼၼ်ၼႃႇ။ ဢၼ်ၼႆႉၵေႃႈ ႁဝ်းလူဝ်ႇလႆႈလႄႈ ႁပ်ႉၶပ်ႉၶိုင် ၸွမ်းၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၶိုတ်းၶိုတ်းၸမ်ၸမ် ႁဵဝ်းလႄႈၵေႃႈ ပႃးၵၼ်ဢဝ်ၸႂ်သႂ်ႇလိူင်ႈဢိတ်းၼိုင်ႈ။ ၵၢၼ်ဝၢၼ်ႈၵၢၼ်မိူင်းၼၼ်ႉ ပဵၼ်လိူင်ႈယႂ်ႇ မၼ်းပဵၼ်လိူင်ႈယႂ်ႇသေတႃႉ ပေႃးတႆးဢမ်ႇၶႂ်ႈလႆႈ တႆးဢမ်ႇဢဝ်ဝႃႈၼႆ မိူဝ်ႈၼၼ်ႉဝႃႈထႅင်ႈၵမ်း ဢဝ်ဝႃႈလႄႈ မၼ်းပဵၼ်ၼင်ႇ ပေႃးဝႃႈဢမ်ႇဢဝ်ဝႃႈ ႁဝ်းယူႇၸိူင်ႉၼႆၵေႃႈ ႁဝ်းယူႇၸိူင်ႉၼႆၵေႃႈ ၼႆၵေႃႈ ပိူၼ်ႈၵေႃႈတေမႃးဢဝ် ပိူၼ်ႈဢဝ်ၵေႃႈဢဝ်ၼၼ်ႉၼႃႇ ပေႃးထိုင်ၶၢဝ်းယၢမ်းၼၼ်ႉမႃးၼႆ မၼ်းၸၢင်ႈႁဵတ်းႁိုဝ်။ ၼႃႇ ဝႃႈဢၼ်ၼႆႉတႄႉ ႁဝ်းၵေႃႈပၼ်သတိၵၼ် ၾၢင်ႉၵၼ် လၢတ်ႈႁႂ်ႈၵၼ် ၵႂႃႇသေၼႆႉၼႃႇၼႃႇ။ မိူဝ်ႈလဵဝ် ၼႆႉၼႃႇ 30 မိၼိတ်ႉပၢႆၼႃႇ ၼႆႉ ပေႃးတေလၢတ်ႈၵႂႃႇၵေႃႈ မၼ်းယၢဝ်းၼႃႇလႃႈၼႃႇ ႁဝ်းၵေႃႈလႆႈမၵ်းမၼ်ႈဝႆႉ ဝၼ်းၼိုင်ႈ ၶိုင်ႈၸူဝ်ႈမူင်း ၼိုင်ႈ ၶိုင်ႈၸူဝ်ႈမူင်းၼႆ ပေႃးလၢတ်ႈၵႂႃႇၵေႃႈ ယၢဝ်းၵႂႃႇ တီႈၵေႃႈ မၼ်းသမ်ႉတေ ၵမ်ႈၽွင်ႈၵေႃႈ တေၶႂ်ႈထွမ်ႇ ၵမ်ႈၽွင်ႈၵေႃႈ တေဝၢင်းႁိုင်ၼႃႇၼႆ ႁဝ်းၵေႃႈ ၵႃႈၼႆႉႁဵတ်းၵွၼ်ႇၼၼ်ႉလႄႈ ႁဝ်းၵေႃႈမႃးဢုပ်ႇၵၼ်ထႅင်ႈ ပေႃးမီးၶၢဝ်ႇငၢဝ်း ဢီႈသင်တင်းလၢႆ ပေႃႇမႃး ဢၼ်ၵိုင်ႇၼႃႈလီသူၼ်ၸႂ်ၼၼ်ႉၼႆၵေႃႈ ႁဝ်းတေဢဝ်မႃးလၢတ်ႈၼႄၵၼ်ၼၼ်ႉၼႃႇ။ ၵူၺ်းၼႃႇ ၵူၼ်းပီႈၼွင်ႉၶဝ် ၵူတ်ႉထွမ်ႇၼႆလႄႈ ႁူႉၶၢဝ်ႇႁူႉငၢဝ်း ၵႃႈလႂ်ပဵၼ် ၵႃႈလႂ်ၸိူင်ႉႁိုဝ် ၸႄႈဝဵင်း ၵႃႈလႂ်ပဵၼ်ၸိူင်ႉႁိုဝ် သုၵ်ႉသၵ်ႉၵၼ်လႂ်ၼႆ ၶွမ်းမႅၼ်ႉၼႆ လၢတ်ႈမႃးပၼ်ၽွင်ႈၼႆ ႁဝ်းၶႃႈတေလႆႈလၢတ်ႈၼႄပၼ်ထႅင်ႈ ၵူၼ်းဢၼ်ထွမ်ႇၼၼ်ႉ ႁႂ်ႈပေႃးလႆႈႁူႉၵၼ်မိူၼ်မိူၼ်ၵၼ်ၼၼ်ႉၼႃႇၼႃႇ ဝႃႈပိုၼ်ႉတီႈ တီႈပဵၼ်ႁိုဝ်ပဵၼ်ႁိုဝ်ၼႆ။ မိူၼ်ၸိူင်ႉမိူင်းယႂ်ႇၼႆ ဝႃႈႁိုဝ်ဢမ်ႇႁူႉလႄႈၼႆ မိူဝ်ႈလဵဝ် ၶဝ်ၵေႃႈၵုမ်းၵၼ်ယူႇတီႈမိူင်းယႂ်ႇ တင်းသီႇပေႃႉၼႆ ဝၢႆးမႃးပဵၼ် ၸိူဝ်းၼႆႉ ဢမ်ႇလႆႈႁူႉလႄႈၼႆၼႃႇ။ ပေႃးၽႂ်ႁူႉ ပေႃးၽႂ်ယူႇဝၢင်းမူၼ်းၼႆ လႆႈထွမ်ႇလႆႈငိၼ်းၼႆၵေႃႈ လၢတ်ႈၵၼ်မႃးၽွင်ႈ ႁဝ်းတေလႆႈၶိုၼ်းလၢတ်ႈၼႄၵၼ်ၽွင်ႈ။ ယူႇတီႈတီႈၼႆ ပေႃးဝႃႈႁဝ်းလႆႈႁူႉၶၢဝ်ႇ တီႈဢၼ်ပေႃႇပဵၼ်မႃး ၼႂ်းပိုၼ်ႉတီႈတီႈၼႆၵေႃႈ မိူၼ်ႁၢင်ႈႁဝ်းမၼ်း ၸမ်ၸႂ်ၵၼ်ဝႆႉၼၼ်ႉၼႃႇ ၸမ်ၵၼ်ဝႆႉၼၼ်ႉၼႃႇ။ ၶဝ် ၵဵင်းတုင်ပဵၼ်ၸိူင်ႉဝႃႈ မိူင်းယၢင်းပဵၼ်ၸိူင်ႉလႂ် မူႇၸေႊပဵၼ်ၸိူင်ႉ ၼမ်ႉၶမ်းပဵၼ်ၸိူင်ႉၼႆ ပေႃးလႆႈႁူႉၵၼ်ၼႆၼႃႇ ႁဝ်းၼႆႉ ၵေႃႈဝႃႈၼႃႇ ႁဝ်းၸမ်ၸႂ်ၵၼ်မႃးၼၼ်ႉၼႃႇၼႃႇ။ ၼၼ်ႉၼႃႇ။ ဢၼ်ၼႆႉၵေႃႈ ပႂ်ႉၸွမ်းထွမ်ႇတူၺ်းၼႃႇၼႃႇ ၶၢဝ်ႇဢၼ်ၶၢဝ်ႇဝႃႈ မိူဝ်ႈၵႆႈ ၵဵဝ်ႇၵပ်းမိၼ်းဢွင်ႇလၢႆႇ ႁဵတ်းတၢင်းၶႄႇၶဝ် ၽိတ်ႈမွၵ်ႇမႃးႁႂ်ႈၶႃႈ မိူင်းၶႄႇ ဢၼ်မၼ်းမိၼ်းဢွင်ႇလၢႆႇတႄႉ မၼ်းပႆႇယၢမ်ႈၵႂႃႇ ပွၵ်ႈဝႆႉ ၸူဝ်ႈမၼ်းယိုတ်းဢႃႇၼႃႇမႃး ၶၢဝ်းတၢင်း 3 ပီပၢႆၼႆႉၼႃႇ မၼ်းပႆႇယၢမ်ႈၵႂႃႇမိူင်းၶႄႇ ပွၵ်ႈ ၵမ်းၼႆႉ တေၵႂႃႇၼႆၵေႃႈ ပေႃးၵႂႃႇၼႆၵေႃႈ တေမီးလႅၵ်ႈလၢႆႈမႃး တေမီးၼႆၶႃႈ ပေႃးလႆႈၶၢဝ်ႇ ဢီႈသင်မႂ်ႇမႂ်ႇမႃး ပဵၼ်ၸိူင်ႉမႃးၼႆၵေႃႈ ၵႆႉၶိုၼ်းဢဝ်မႃးလၢတ်ႈပၼ်ၵၼ် တၢၼ်ႇၼႄၵၼ်ၼၼ်ႉၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ ပေႃးၼၼ် မိူဝ်ႈၼႆႉၵေႃႈ သၢမ်မိူဝ်ႈၼႆႉၵေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။